မႃးသၵႃးတႄႉယဝ်ႉၼေႃႈ တမီးယဝ်ႉတႄႉယဝ်ႉၼႃႇ။ မီးလၢႆၵေႃႉ ဢၼ်ၵေႃႉလဵဝ် ၵေႃႉလဵဝ်ၼေႃႈ။ ဢေႃႈ တေတေႃႇလေႃး ၼႆႉၼႆႉပႃးပႃးၼေႃႈ ယဝ်ႉမႄႈၼေႃႈ။ ဢၼတ်ႉတဝိပတ်ႉသၼႃႇသူ တီႈ ပုတ်ႉထသႃႇသၼႃႇသူလူး အယေးၸီးသူလူး တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ တုၵ်ႉၶသဵတ်ႈၸႃႇသူ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ တီႈတုၵ်ႉၶသဵတ်ႈၸႃႇပိၺၢပ်ႈ တုၵ်ႉၶသဵတ်ႈၸႃႇ ပရမတ်ႉထသူလူး ၼႃႇသူ ၸိၼ်းသူ ပူႇသူ ဢေးသူ ႁၢၼ်ႇၸႃႇသူလူး ဢႃးလူင်းမႃးလူး တီႈတုၵ်ႉၶသဵတ်ႈၸႃႇ ပရမတ်ႉထ တြႃးထႆႇမႃးလူး ၼႃႇလႃႇပိသူ ၸိၼ်းလႃႇပိသူ ၸိၼ်းလႃႇပိသူ ဢႃးလူင်းလႃႇသူ တုၵ်ႉၶလူး သီႇလႄႈ ၼႃႇသူ ၸိၼ်းသူ ပူႇသူ ဢေးသူလူး ဢႃးလူင်းမႃးလူး တီႈတုၵ်ႉၶသဵတ်ႈၸႃႇ ပရမတ်ႉထ။ သမုတယသဵတ်ႈၸႃႇသူလူး ၵွင်းၼႃႇလႄႈ ၵူဝ်ႉလူဝ်ႇၼႃႇလႄႈ ပႂ်ႉလူဝ်ႇၼႃႇလႄႈ သီႇၶွင်လူဝ်ႇၼႃႇလႄႈ ၸႂ်လူဝ်ႇၼႃႇလႄႈ ငႃႇလူဝ်ႇၼႃႇလႄႈ ၵႃႈလူဝ်ႇဢၵျွင်းတုၵ်ႉၶ။ ဢၵျွင်းသုၶ မၵ်ႉၵသဵတ်ႈၸႃႇ မၸ်ႉၸျိမပတိပတႃႇ ပိၺ်ႇၺႃႇ သီႇလ သမႃႇထိ။ မၵ်ႉၵသဵတ်ႈၸႃႇသူလူး ဢၼတ်ႉတသၽေႃး။ ဢၼတ်ႉတသၽေႃးသူလူး ၵူဝ်ႉလူဝ်ႇမသီႇယူႇ ၵွင်းလူဝ်ႇမသီႇယူႇ ပႂ်ႉလူဝ်ႇမသီႇယူႇ သီႇၶွင်လူဝ်ႇမသီႇယူႇ ၼႃႇသူလူး သီႇလႄႈ တုၵ်ႉၶလႄႈ ၼႃႇမႁူႉ ငႃႇလူဝ်ႇမပႆႇမူႇ ဢၼတ်ႉတ။ ၵူဝ်ႉလူဝ်ႇၼႃႇ ၵူဝ်ႉလူဝ်ႇမသီႇ ငႃႇလူဝ်ႇၼႃႇ ငႃႇလူဝ်ႇမသီႇ ၸႂ်လူဝ်ႇၼႃႇ ၸႂ်လူဝ်ႇမသီႇယူႇ ၼႃႇသူ ၸိၼ်းသူလူး သီႇလႄႈ တုၵ်ႉၶလႄႈ တုၵ်ႉၶလႃႇပိသူလူး ၶၼၶၼမႃးလူး ၽိတ်းၽိတ်းပႅတ်ႈပႅတ်ႈလႄႈ တုၵ်ႉၶသူလူး မႃးမႃးလူး တုၵ်ႉၶသူလူး ၶၼၶၼလူး ၽိတ်းၽိတ်းပႅတ်ႈပႅတ်ႈလႄႈ သုၶသူလူး ၶၼသူလူး ၽိတ်းၽိတ်းပႅတ်ႈပႅတ်ႈလႄႈ တီႈၽိတ်းၽိတ်းပႅတ်ႈပႅတ်ႈသူလူး တုၵ်ႉၶလူး သီႇလႄႈ သမ်ႇမႃႇတိတ်ႉထိ တုၵ်ႉၶသဵတ်ႈၸႃႇလူး တိ သမ်ႇမႃႇသင်ႇၵပ်ႉပ တုၵ်ႉၶသဵတ်ႈၸႃႇသူလူး ငႃႇမႁူႉၵူႈ ဢၵျွင်းတုၵ်ႉၶသူလူး ဢတ်ႉတ ဢၵျွင်းသုၶသူလူး ဢၼတ်ႉတ။ ဢတ်ႉတသူလူး ငႃႇလူဝ်ႇပႆလႄႈ ၵူဝ်ႉလူဝ်ႇၼႃႇ ၵူဝ်ႉလူဝ်ႇငႃႇလႄႈ ၵွင်းလူဝ်ႇငႃႇလႄႈ ပႂ်ႉလူဝ်ႇငႃႇလႄႈ သီႇၶွင်လူဝ်ႇငႃႇလႄႈ ၸႂ်လူဝ်ႇငႃႇလႄႈ ငႃႇလူဝ်ႇငႃႇလႄႈ တီႈဢၵုင်ႇလူင်မႃးလူး တီႈဢၵျွင်းတုၵ်ႉၶမႃး သမုတယသဵတ်ႈၸႃႇ။ ဢၵျွင်းဢၵျူဝ်းသူလူး ဢၵျွင်းတုၵ်ႉၶသီႇသူလူး ဢၵျူဝ်းတုၵ်ႉၶလူး သီႇလႄႈ ဢၵျွင်းတုၵ်ႉၶလႃႇပိသူလူး ဢၵျွင်းသုၶ ဢၼတ်ႉတဝႃႇတသူလူး သုင်ၶႄႈ ၵူဝ်ႉလူဝ်ႇၼႃႇ ၵူဝ်ႉမသီႇ ငႃႇလူဝ်ႇၼႃႇ ငႃႇလူဝ်ႇမသီႇ ပႂ်ႉလူဝ်ႇၼႃႇ ပႂ်ႉလူဝ်ႇမသီႇ ၸႂ်လူဝ်ႇၸိၼ်လႄႈ ၸႂ်လူဝ်ႇမသီႇၵူႈ သီႇသူလူး မၸိၼ်ၵူႈ သီႇသူလူး မၼႃႇၵူႈ သီႇသူလူး မပူႇၵူႈ။ ပႃႇလိသူလူး ရူႇပၶၼ်ႇထႃႇ ဢၼတ်ႉတႃႇ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၶၼ်ႇထႃႇငႃးပႃးသူလူး ဢၼတ်ႉတႃႇ ငႃႇမႁူႉ ဢၼတ်ႉတႃႇ ၼၼ်ႉၼၢႆႇလူး ၼၼ်ႉၼၢႆႇ ဢထိထႃႇၼပႃႇရမီႇမႃး ၼၼ်ႉၼၢႆႇယႃႉသူလူး ၼၼ်ႉၼၢႆႇမႃးလႄႈၼႆႉ မႃးယႃႉသူလူး တၼ်ႇၼၢႆႇလူးယႃႉတႄႉ တီႈတၶႃႇတၵႃႇသူလူး မႃးလႄႈသူလူး ၵွင်းတႄႉ မႃးၶၢၼ်ႇသူလူး ၼၶႃႇလူးလႄႈယႃႉတႄႉ တူင်းၶႃႇလူးယႃႉ လႄႈယႃႉတႄႉ ဢပူဝ်ႇလူး မႁူႉၵူႈ ၶျေႃႉၼေႃႈ တသဵင်ႈတသဵင်ႈလူး တူင်းၶႃႇလႄႈလႃႈ တူင်းၶႃႇတသဵင်ႈမႃးလူး ဢေႃႈ တူင်းၶႃႇလူး မႃးလႄႈလူးၵူႈ ၼၶႃႇလူးလႄႈတႄႉ တီႈတၶႃႇၽၢႆႇမႃးလူး ဢေႃႈ ၼၶႃႇသူလူး မႃးလႄႈၵူႈ တၶႃႇဝႄႈလႄႈ တီႈၽၢႆႇသူလူး တီႈၼႆႈသူလူး မႃးလႄႈလူးၵူႈ ၼၼ်ႉၼၢႆႇလူး ၼၼ်ႉၼၢႆႇ ဢထိထၢၼ်ႇလူး ဢယေးၸီး ယတိၵလူး တြႃးထႆႇမႃးလူး ပရမတ်ႉထသဵတ်ႈၸႃႇ ၸိၼ်းသူ ပူႇသူ ဢေးသူ တုၵ်ႉၶသူလူး ဢႃးလူင်းမႃးလူး တုၵ်ႉၶသဵတ်ႈၸႃႇ ဢၵျွင်းတုၵ်ႉၶသူလူး ငႃႇ ၵွင်း ၸႂ် ၵူဝ်ႉလူဝ်ႇၼႃႇ ၵူဝ်ႉမသီႇ ၸႂ်လူဝ်ႇၼႃႇ ၸႂ်လူဝ်ႇမသီႇ ငႃႇလူဝ်ႇၼႃႇ ငႃႇလူဝ်ႇမသီႇၵူႈ ရုပ်ႈ ဝိၺၢၼ်ႇ ဝေႇတၼႃႇ ငႃႇမႁူႉၵူႈ ရူႇပၶၼ်ႇထႃႇ ဢၼတ်ႉတႃႇ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သမ်ႇမႃႇတိတ်ႉထိ တုၵ်ႉၶသဵတ်ႈၸႃႇတိ သမ်ႇမႃႇသင်ႇၵပ်ႉပ တုၵ်ႉၶသဵတ်ႈၸႃႇသူလူး ငႃႇမႁူႉၵူႈ ဢၼတ်ႉတႃႇ။ သမ်ႇမႃႇတိတ်ႉထိ ဢတ်ႉတလူးတိ သမ်ႇမႃႇသင်ႇၵပ်ႉပ ဢတ်ႉတသူလူး ငႃႇမႁူႉၵူႈ ဢတ်ႉတမႁူႉၵူႈ ဢၼတ်ႉတႃႇ။ ငႃႈလႄႈ မႃးပၢႆႈပူႇ ၶၼ ၶၼ လႄႈ ပိပိပႅတ်ႈပႅတ်ႈ တီႈပိပိပႅတ်ႈပႅတ်ႈ သူလူဝ်ႇ တုၵ်ႉၶ လႄႈ သီႇလႄႈ တုၵ်ႉၶ သူလူဝ်ႇ မႃးပၢႆႈပူႇလူး ဢၼတ်ႉတ။ ရုပ်ႈဢၼတ်ႉတ၊ ဝိၺ်ႇၺၢၼ်ႇဢၼတ်ႉတ၊ ဝေႇတၼႃႇဢၼတ်ႉတ၊ သၺ်ႇၺႃႇဢၼတ်ႉတ၊ သင်ႇၶႃႇရဢၼတ်ႉတ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၽႃႇလႃႇလႃႇသေႃးလူး၊ ၵိၼ်းသေႃးလႃႇသေႃး၊ ၵူႇသေႃးလႃႇသေႃး၊ စိတ်ႉ ၶၼ ၶၼ လူး ဢတိတ်ႉလူး တွႃႇတေႇ၊ ၶၼ ၶၼ လူး ဢၼႃႇၵတ်ႉသေႃးလူး တွႃႇတေႇ၊ ၶၼ ၶၼ သေႃးလူး ဢမျႃးသေႃးလူး လႃႇတေႇ။ စိတ်ႉမႃး စိတ်ႉသီႇသေႃးလူး မၼ်းတွႃႇဝူႈ စိတ်ႉမႃးသီႇသေႃး ၶၼ ၶၼ လူး တွႃႇတေႇ။ ဢေႃႈ စိတ်ႉသေႃးလူး ငႃႇလူး မႃးႁူဝ်ႉပုၼ်ႉၼေႃႈ၊ ၵူဝ်ႉသေႃးလူး ၼႃႇလူး မႃးႁူဝ်ႉပုၼ်ႉၼေႃႈ၊ စိတ်ႉသေႃးလူး ငႃႇလူး မႃးႁူဝ်ႉပုၼ်ႉၼေႃႈ၊ ၼႃႇသေႃး ဝေႇတၼႃႇသေႃးလူး ငႃႇလူး မႃးႁူဝ်ႉပုၼ်ႉၼေႃႈ ဢၼတ်ႉတ။ ၽႃႇလႃႇလႃႇသေႃးလူး ဢၼတ်ႉတ။ ဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသၢမ် ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ။ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု ၶေႇမၼ်ႇတႃႇဢုတု ၶၢဝ်းမႆႈ လိူၼ် 7 မိူင်း ၶိုၼ်ႈမႃးဝႃႈလႆႈယူႇ 14 ၶမ်ႈ၊ လိူၼ် 6 ၽၢႆႇတႆး ၶိုၼ်ႈမႃးဝႃႈလႆႈယူႇ 15 ၶမ်ႈ။ ပီၶရိတ်ႉ ဝၼ်းထီႉ 30 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ႉယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင် မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ဝၼ်း 1 မူင်းတေႃႇထိုင် 3 မူင်း တီႈဢၼ်ႁဝ်းႁႃးတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ၵေႃႈ ယေႃးၵီႇႁဝ်းၶဝ် ဢၼ်မႃးၶဝ်ႈ ၼႂ်းၶၢဝ်းတၢင်း 11 ဝၼ်းၼႆႉၼႆႉၵေႃႈ မီးယူႇ 50 ပၢႆ၊ ယဝ်ႉၵေႃႈ ယေႃးၵီႇႁူမ်ႈၶဝ် လုၵ်ႉတၢင်းဝၢၼ်ႈ ၵၢင်ၼႃးပူႇလွႆ ၼေႃႈ၊ မိူဝ်ႈပီၵၢႆပီဢွၼ်ၵေႃႈမႃးယူႇ၊ ပီၼႆႉၵေႃႈ သမ်ႉမႃးထႅင်ႈၼႆၼေႃႈ၊ ၼိုင်ႈပီ ဢမ်ႇလႆႈထူပ်းၵၼ်ၼိုင်ႈပွၵ်ႈ။ ၵေႃႈ ဢၼ်ၼႆႉ မၼ်းပဵၼ်ၵၢၼ် ဢၼ်ႁဝ်းထုၵ်ႇလီႁိမ်ႁဵတ်းႁိမ်ဢဝ် ၵွပ်ႈပိူဝ်ႈ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼၼ်ႉ ၵူၺ်းဝႃႈ မၼ်းယဝ်ႉႁိုဝ်ပေႃးဢႃႈ၊ ၵၢၼ်ဢၼ်ၼႆႉၼႆႉ မၼ်းပဵၼ်ၵၢၼ်လီၵၢၼ်ထွတ်ႈတၢၼ်ႇမျၢတ်ႈၼၼ်ႉလႄႈ မၼ်းပဵၼ်လႆႈ သေႇသေႇ မၼ်းၼပ်ႉတေႃႇပဵၼ်လႆႈ ၵူႈပွၵ်ႈပွၵ်ႈၼၼ်ႉလႄႈ။ ယွၼ်ႉပိူဝ်ႈၼၼ်ၼႆၵေႃႈ ႁဝ်းဢွၼ်ၵၼ် လူင်းႁိူဝ်းလမ်းလဵဝ်ၵၼ်ယဝ်ႉၼၼ်ႉလႄႈ။ ၼင်ႇႁိုဝ်လႄႈ ႁဝ်းပေႃးတေၽၢႆးႁွတ်ႈထိုင်တီႈၾင်ႇတၢင်းပုၼ်ႉၼႆၵေႃႈ တွင်းဝႃႈ တြႃးဝႃႈၼႆၵေႃႈ ပေႃးမၼ်းၶႂ်ႈလႆႈၵေႃႈ ၵမ်းငူၺ်းၼင်ႇၵဝ်ႇ ဢမ်ႇၸႂ်ႈလူဝ်ႇၸႂ်ႉၶၢဝ်းယၢမ်းသင်ၵေႃႈႁိုဝ်။ ပိူဝ်ႈၵၢၼ်မၼ်းၸၢင်ႈယႃႉၼီႈၸၢၵ်ႈၵဝ်းႁဝ်းၼႆႉၼႆ မၢင်ပွၵ်ႈႁဝ်းမႃးၼင်ႈယူႇၼႆ ၼႂ်းၸႂ်ႁဝ်းယင်းၽူင်ႉပိဝ်ၵႂႃႇတၢင်းလင်။ ဢၼ်ၼႆႉ ဢၼ်တရၢႆႇ ဢၼ်တရၢႆႇၼမ်တႄႉတႄႉ။ ၵွပ်ႈပိူဝ်ႈတၢင်းၼွၵ်ႈၼႆႉ မၼ်းၸၢင်ႈယႃႉ ၸၢင်ႈၼီႈၸၢၵ်ႈတၢင်းၵဝ်းႁဝ်း။ ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈမီးၵဝ် ၵဝ်ၸိူဝ်းၼႆႉ မၼ်းယႃႉၼီႈၸၢၵ်ႈၵဝ်းႁဝ်း။ ႁွင်ႉဝႃႈ ဢတ်ႉတတၢင်းၼွၵ်ႈဢႃႈ။ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈ ၶုၼ်မိူင်း ၶုၼ်လူၵ်ႈ ၶုၼ်ၵမ်ႇၽႃႇ တေႃႇထိုင်ၶုၼ်လိူၼ် ၶုၼ်လၢဝ် ၶုၼ်ၽီ ၶုၼ်သၢင်ပုၼ်ႉ ၶုၼ်ဢၼ်ၼႆႉ ၵဝ်တူဝ်ၼႆႉၼႆႉ မႃႇၼတူဝ်ၼႆႉၼႆႉ ၵေႃႈၼႆႉ ၵဝ်ႁဵတ်း ၵဝ်တႄႇ ၵဝ်သၢင်ႈ ဢမ်ႇဝႃႈ ႁိူၼ်းၼႆႉ ဝၢၼ်ႈၼႆႉ မိူင်းၼႆႉ ဢိူင်ႇၼႆႉ ၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉ ၼႂ်းလိူၼ်ၼႂ်းလၢဝ် ပိူၼ်ႈဢဝ်ပိူၼ်ႈႁိမ်ၵၼ် တေႃႇထိုင်မိူင်းၽီမိူင်းသၢင်ၵေႃႈ ၽီၵေႃႈဝႃႈမၼ်းတႄႇမိူင်းၽီ သၢင်ၵေႃႈဝႃႈမၼ်းတႄႇမိူင်းသၢင်ၼၼ်ႉၶႃႈ။ ၵေႃႈၼႆ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉၵဝ်မီးၶိူဝ်း ၵဝ်မီးလုၵ်ႈမီးလၢၼ် ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉ။ ၵေႃႈၼႆ မီးသင် မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ တႃႇတေႁၼ်ၵဝ်ၼႆႉ မၼ်းငၢႆႈငၢႆႈၼႃႇ၊ တႃႇတေႁၼ်ၵဝ်ၶိုၼ်းၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၵဝ်တၢင်းၼွၵ်ႈၼၼ်ႉ မၼ်းႁူမ်ႇႁပ်ႉတပ်ႉဝႆႉၼႃႇ။ မၼ်းၽႅၼ်ႇလိၼ်မိူင်းဢၼ်ၼႃ 240,000 ယူဝ်ႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ၊ မၼ်းႁူမ်ႇႁပ်ႉတပ်ႉၸိူင်ႉၼႆ။ ၶိူင်ႈၵိရိယႃႇမၼ်းၵေႃႈၼမ်ၼႃႇ။ ၸိူဝ်းႁဝ်းမီးလုၵ်ႈမီးလၢၼ်ၼမ်ၵေႃႈ လဵင်ႉလုၵ်ႈယဝ်ႉ ပေႃးလုၵ်ႈပူၼ်ႉတူဝ် သမ်ႉလူဝ်ႇလဵင်ႉလၢၼ်၊ လဵင်ႉလၢၼ်ယဝ်ႉ ဢမ်ႇၵႃးၼႆ လဵင်ႉလႅၼ်ထႅင်ႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ၵၢၼ်ႁေႃၵၢၼ်ႁိူၼ်းၵေႃႈ ဢမ်ႇမီးမိူဝ်ႈယဝ်ႉဢီႈပွၵ်ႈ၊ လဵင်ႉလူလုမ်းလႃးၵေႃႈ သမ်ႉဢမ်ႇလႆႈ၊ ပေႃႈမႄႈၶဝ် သမ်ႉလူဝ်ႇၵႂႃႇႁဵတ်းၵႂႃႇႁႃ ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ လူဝ်ႇႁႃငိုၼ်းႁႃၶမ်း သမ်ႉတေလႆႈပဵၼ်တီႈပိုင်ႈၶဝ်ၼႆ။ ပေႃးႁဝ်းဢမ်ႇလဵင်ႉလူတူၺ်းၵေႃႈ ႁဝ်းဢမ်ႇၸၢင်ႈထုၵ်ႇၼႆလႄႈ။ ၵွပ်ႈပိူဝ်ႈၼၼ် ၵၢၼ်ဢၼ် မၼ်းဝႅတ်ႉလွမ်ႉႁဝ်းဝႆႉ မိူၼ်ၼင်ႇၸိူၵ်ႈတီႈမၼ်းမတ်ႉႁဝ်းဝႆႉဢႃႈ။ တၼ်ႇႁႃႇ ၵိလေႇသႃႇ ဢၼ်လုၵ်ႈႁဝ်း လၢၼ်ႁဝ်း ပီႈႁဝ်း ၼွင်ႉႁဝ်း ၸိူဝ်းၼၼ်ႉ မၼ်းမိူၼ်ၸိူၵ်ႈတီႈမၼ်းမတ်ႉႁဝ်းဝႆႉ။ ဢဝိၸ်ႉၸႃႇၼႆႉ မၼ်းသမ်ႉႁူမ်ႇႁပ်ႉတပ်ႉဝႆႉ။ ပေႃးတေႁဵတ်းၵၢၼ်တၢင်းလီမိူဝ်ႈလႂ်ၼႆ မၼ်းၸၢင်ႈမီးဢၼ်မႃးယႃႉ မႃးၵဝ်း မႃးၸၢမ်းတိၵ်းတိၵ်း။ သမ်ႉယူႇယူႇ ၵိုင်ႉၵၢင်ႉ ယူႇလီမႃးၼႆ မိူၼ်ပွၵ်ႈ တၢၼ်းႁဝ်းၼၼ်ႉၼႃႇၼေႃႈ၊ ပီၵၢႆၵေႃႈပဵၼ်ဝတ်းၼႃႇ၊ ပီၼႆႉၵေႃႈပဵၼ်ဝတ်းထႅင်ႈၼၼ်ႉၼႃႇ။ ပေႃးတေမႃးမိူဝ်ႈလႂ်ၵေႃႈ ပေႃႇတိၵ်းတိၵ်းဢႃႈ။ ၼႆႉၵေႃႈ မၼ်းၶႂ်ႈၸၢမ်းၼင်ႇၵဝ်ႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈ သမ်ႉလႆႈမႃးယူႇၼႆ။ ပေႃးဢမ်ႇဝႆႉၸႂ်ႁတ်းႁၢၼ်ႁၢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ပွၵ်ႈလူင် လၢၼ်သႂ်ႇတၢၼ်းမႄႈဢွၵ်ႇ လွတ်ႈၶဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈပီၵၢႆ ႁဝ်းတေပိုတ်ႇပၢင်တြႃးၼႆႉ ယူႇယူႇ ၾႆးသမ်ႉမႆႈႁူင်းသွမ်းၼႆၼေႃႈ။ ပေႃးၵူၼ်းဢမ်ႇႁူႉၼႆၵေႃႈ သမ်ႉဝႃႈ တေႁဵတ်းတၢင်းလီၼႆႉ မၼ်းလီဢေႃႈ သမ်ႉမႃးႁဵတ်းၸိူင်ႉၼႆၼႆ။ ပေႃးၵူၼ်းဢမ်ႇပွင်ႇ ၶဝ်သမ်ႉၸၢင်ႈပဵၼ်ၸိူင်ႉၼၼ်ၼႃႇ။ တီႈတႄႉမၼ်းဢမ်ႇၸႂ်ႈ၊ မၼ်းပဵၼ်ဢၼ်ယႃႉႁဝ်း။ ၵွပ်ႈပိူဝ်ႈ မၢင်ပွၵ်ႈ ႁဝ်းၸၢင်ႈယႃႉပိူၼ်ႈ ႁဝ်းၵေႃႈဢမ်ႇၸၢင်ႈႁူႉၼႆၼေႃႈ။ ပိူၼ်ႈတိုၵ်ႉႁဵတ်းတြႃးယူႇၼႆလႄႈ ႁဝ်းသမ်ႉၵႂႃႇၸုတ်ႇၵႂႃႇၽဝ်ၸိူင်ႉၼႆၵေႃႈ ပဵၼ်လႆႈ မိူၼ်ႁဝ်းပိုတ်ႇပၢင်တြႃး တီႈဝတ်ႉၼတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ်ၼၼ်ႉၼႃႇ။ ပေႃးတေပိုတ်ႇပၢင်တြႃးမိူဝ်ႈလႂ် ပိူၼ်ႈမႃးလၵ်ႉၽဝ်ထိူၼ်ႇၼႆၼႆႉ ပၢင်တြႃး မိူဝ်ႈပူၼ်ႉပူၼ်ႉမႃးၼၼ်ႉ လၢႆပွၵ်ႈၼႃႇဢေႃႈ။ ပေႃးႁဝ်းပိုတ်ႇပၢင်တြႃးမိူဝ်ႈလႂ်ၼႆၵေႃႈ ပိူၼ်ႈမႃးၽဝ်ထိူၼ်ႇၽဝ်ပႃႇ ႁႂ်ႈပေႃးလုပေႃးဢူၼ် ၵွၼ်းပေႃးဢူၼ် ပေႃးမေႃးၵႂႃႇမူတ်းၼႃႇ။ ႁဝ်းၵေႃႈ ဢၼ်ယၢမ်ႈၵႂႃႇၶဝ်ႈပၢင်တြႃးၼႆၵေႃႈ ႁဝ်းၵေႃႈႁၼ်ၼင်ႇၵဝ်ႇ။ ၸင်ႇဝႃႈၼႃႇ ႁဝ်းၵေႃႈလႆႈႁဵတ်းႁၢင်ႈပိူၼ်ႈဝႆႉၼင်ႇၵဝ်ႇ။ ပေႃးပိူၼ်ႈတေႁဵတ်းၵၢၼ်တၢင်းလီ ပိူၼ်ႈႁဵတ်းၵၢၼ်တြႃး ဢႃႇထုၵ်ႈတြႃး ၼွၼ်းဝတ်ႉၼွၼ်းၸွင်း ႁဵတ်းၵမ်ႇမထၢၼ်းၼႆၵေႃႈ ႁဝ်းၵေႃႈသမ်ႉတေမိုဝ်းလူၼ်း ႁိုဝ် ႁဝ်းတေၵႂႃႇၽဝ်ထိူၼ်ႇၽဝ်ပႃႇ မူၼ်ႈပျေႃႇယူႇၸွမ်းထိူၼ်ႇၸွမ်းပႃႇ ၶပ်းၵႂၢင်ၶပ်းၽၢၼ်းယူႇၸွမ်းထိူၼ်ႇၸွမ်းပႃႇ ႁဝ်းၵေႃႈဢမ်ႇၸၢင်ႈဝႃႈၼၼ်ၼၼ်ႉ ႁဝ်းဢမ်ႇႁူႉလႆႈလူး ဢၵျွင်းဝၼ်းလင်ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈႁဝ်းၵေႃႈၸၢင်ႈယႃႉပိူၼ်ႈဝႆႉၼင်ႇၵဝ်ႇဢႃႈ။ ထိုင်ဝႃႈမၼ်းယႃႉၵမ်းသိုဝ်ႈ မီးၸေႇတၼႃႇယႃႉ ႁဝ်းဢမ်ႇႁူႉၸေႇတၼႆၵေႃႈ ႁဝ်းသမ်ႉၵႂႃႇယႃႉၸွမ်း ၽဝ်ထိူၼ်ႇၽဝ်ပႃႇၼႆ သင်ၵႂႃႇႁႃၵႂၢင်ႁႃၽၢၼ်း ႁဝ်းယၢမ်ႈပဵၼ်ပူႇမူးသိူဝ်းၼႆ ယၢမ်ႈပဵၼ်ပူႇၽၢၼ်းပႃႇမႃး ႁဝ်းၵေႃႈဢမ်ႇၸၢင်ႈဝႃႈၼႃႇ ဢမ်ႇၸၢင်ႈႁူႉလႆႈၼႃႇ။ ဢၵျွင်းဝၼ်းလင်ဢၼ်ဝႃႈၼႆႉ ဢမ်ႇမီးၽႂ်ႁူႉလႆႈလူး။ မၼ်းယၢဝ်းၼၢၼ်းလူး။ ၵွပ်ႈပိူဝ်ႈၼၼ်ၼင်ႇၵဝ်ႇ ႁဝ်းၵေႃႈဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉယႃႇ မၼ်းၵေႃႈမီးဢၼ်ယႃႉဢၼ်ၸၢမ်းၼႃႇ။ မိူဝ်ႈပီၵၢႆပူၼ်ႉမႃးၼၼ်ႉ မႄႈဢွၵ်ႇႁဝ်း ပေႃးၵႂႃႇၶႄၾႆးဢႃႈလႄႈ ၾႆးပေႃးမႆႈမိုဝ်းမႆႈသင်ဢၼ်ၼႃႇ ႁဝ်းမႃးဝူၼ်ႉတူၺ်းလီလီတႄႉၵေႃႈ ႁဝ်းၵေႃႈတေယၢမ်ႈႁဵတ်းႁၢင်ႈပိူၼ်ႈဝႆႉ ႁဝ်းၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇၼေႃႈ။ ပိူၼ်ႈတိုၵ်ႉၸၢင်ႈတိုၵ်ႉၵမ်တြႃး ၸဝ်ႈရႁၢၼ်းၶဝ်လႄႈသင် ၸဝ်ႈ ဢၼ်ပိူၼ်ႈၸၢင်ႈတိုၵ်းၵမ်တြႃး ယူႇၸွမ်းထိူၼ်ႇၸွမ်းပႃႇသေၼႆႉလႄႈ ႁဝ်းသမ်ႉဢမ်ႇၸၢင်ႈထုၵ်ႇလႄႈ ႁဝ်းၵႂႃႇၽဝ်ထိူၼ်ႇၽဝ်ပႃႇလႄႈ ဢၼ်ၸႃႉပဵၼ်ၵႂၢင်ပဵၼ်ၽၢၼ်းၼႆသင် ဢၼ်ၸႃႉၶဝ်ၸဝ်ႈ ဢၼ်ၵႅတ်ႇၶႄၾႆးၸိူဝ်းၼၼ်ႉၼႃႇ ၸၢင်ႈလၢမ်းၸၢင်ႈတိူဝ်ႉသႂ်ႇၶဝ်လႄႈ ၵေႃႈတေပဵၼ်ၼၼ်ၼင်ႇၵဝ်ႇ ႁဝ်းၵေႃႈတေလႆႈယၢမ်းဢႃႈ။ ၵတ်းၵႃႈလႄႈ ပိူၼ်ႈတၢႆဢႃႈ၊ ပေႃးပိူၼ်ႈတၢႆၵေႃႈ ႁဝ်းတေမေႃတၢႆၼင်ႇၵဝ်ႇၼႃႇ၊ မၼ်းလွတ်ႈလႆႈၼင်ႇၵဝ်ႇဢႃႈ။ ၼႆႉလီၵူဝ်ၼႃႇ ဝိပႃႇၵဝူတ်ႈၼႆႉ ယူႇလၢႆလႄႈ ၵိူတ်ႇမႃး ၽဝၸႃႇပၢၼ်လႂ်ၼႆႉ ၵၢၼ်ဢၵုသူဝ်ႇ ၵၢၼ်တုၸရိူၵ်ႈ ၵၢၼ်မိူၵ်ႈၼႆႉ ဢမ်ႇလီႁဵတ်းလႃးလႃးၼၼ်ႉၼႃႇ မၼ်းလီၵူဝ်ၼႃႇ။ သၢႆဝၼ်းၼိုင်ႈၵေႃႈ သၢႆဝၼ်းၼိုင်ႈ၊ တႅၼ်းဝၼ်းၼိုင်ႈၵေႃႈ တိုၼ်းတေတႅၼ်းဝၼ်းၼိုင်ႈ။ တွၼ်ႈၼင်ႇ ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈႁဝ်းၵေႃႈ ယင်းဢမ်ႇလွတ်ႈဢမ်ႇၵၢင်းလႆႈၼင်ႇၵဝ်ႇ။ ဝိပႃႇၵဝူတ်ႈ တၢင်းလင်ဢၼ်ဝႃႈၼႆႉ မၼ်းလီၵူဝ်ၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေဢမ်ႇမႃးတၼ်းႁဝ်းၼႆ ႁဝ်းလူဝ်ႇပိၵ်ႉဢပႄႇသီႇၽုမ်ႇၼႆႉ ဝႆးဝႆးၵမ်းလဵဝ်။ ပေႃးမၼ်းပိၵ်ႉပႅတ်ႈယဝ်ႉၼႆၵေႃႈ မၼ်းၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းၼႃႇ မၼ်းၵႂႃႇဢဝ်ၼႃႇ တၢင်းတႂ်ႈၼၼ်ႉ။ ဢၼ်ၼႆႉၵေႃႈ မၼ်းၸၢင်ႈမီးဢၼ်ယႃႉဢၼ်ၸၢမ်းၼႆႉၼႃႇ။ ၵေႃႈၼႆ မႃးဝၼ်းထူၼ်ႈသွင် ပွၵ်ႈထူၼ်ႈသွင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ၼင်ႇပွၵ်ႈ တၢင်းသႂ်တႃႁဝ်းၼႆႉၵေႃႈ ယူႇယူႇၵိုင်ႉၵၢင်ႉ တွင်ႉၸဵပ်း တွင်ႉမႆႈၼၼ်ႉၼႃႇ ၵွပ်ႈပိူဝ်ႈ ၶႂ်ႈႁႂ်ႈတီႈယူႇတီႈသဝ်း တီႈဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်တြႃးၼႆႉ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ တီႈယူႇယေႃးၵီႇၶဝ်လႄႈသင် တီႈဢၼ် ၸဝ်ႈသင်ႇၶႃႇရႁၢၼ်းလႄႈ ပေႃႈသိၼ်မႄႈသိၼ်ၶဝ်လႄႈ မႃးၶဝ်ႈႁူမ်ႈၸၢင်ႈတိုဝ်းၵမ်တြႃးၵေႃႈ ပေႃးမႃးတူၺ်းယူႇၵူႈမိူဝ်ႈၵူႈဝၼ်းၼႃႇ ႁႂ်ႈမၼ်းလီလီ လီၶႅမ်ႉၼၼ်ႉၼႆၵေႃႈ ဢဝ်ၸႂ်သႂ်ႇတႄႉတႄႉ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃး တေပိုတ်ႇပၢင်တြႃး သမ်ႉၵိုင်ႉၵၢင်ႉတွင်ႉၸဵပ်း ၼႆၵေႃႈပဵၼ် မိူဝ်ႈဝႃးၵေႃႈၸၢမ်း မိူဝ်ႈသိုၼ်းၵေႃႈၸၢမ်းမႃးလူး။ ဢၼ်ၼၼ်ႉ ႁဝ်းၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇ၊ ႁဝ်းလႆႈမီးဝိပႃႇၵဝူတ်ႈသင်ဝႆႉ ႁဝ်းၵေႃႈဢမ်ႇႁူႉ။ ႁဝ်းၵေႃႈတေတဵၵ်း ယၢမ်းမိူဝ်ႈပိူၼ်ႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ လႄႈ ႁဝ်းသမ်ႉၵႂႃႇတဵၵ်းၵၼ်ၼႆ ႁႂ်ႈပိူၼ်ႈႁဵတ်းၵၢၼ်လီလီ ႁဝ်းၵေႃႈဢမ်ႇၸၢင်ႈလၢတ်ႈၼၼ်ႉၼေႃႈ။ ပေႃးထိုင်ၶိင်ႇမိူဝ်ႈၵိၼ်ၶဝ်ႈ ဢမ်ႇပၼ်ပိူၼ်ႈၵိၼ်ၼႆႉ မၼ်းၵႆႉမီးၼႃႇ ၵူၼ်းၼႆႉ။ ၵူၼ်းၸဝ်ႈႁိူၼ်းလႄႈသင် ၸဝ်ႈၵၢၼ်လႄႈသင်ၼႆႉ မၢင်ပွၵ်ႈ ၸႂ်ႉလုၵ်ႈၼွင်ႉတပႄးၼႆႉ ထိုင်ၶိင်ႇၵိၼ်ၶဝ်ႈ ပိူၼ်ႈလူဝ်ႇၵိုတ်းၵိၼ်ၵေႃႈ ဢမ်ႇပၼ်ပိူၼ်ႈၵိၼ်ၼၼ်ႉၼႃႇ ၵႆႉမီးယူႇ။ ၵူၼ်းဢၼ်ၸဝ်ႈႁိူၼ်းၼႆႉ သမ်ႉၶႂ်ႈႁိူၼ်းယဝ်ႉၼႃႇၼေႃႈ။ တီႈတႄႉတႄႉ ၶဝ်ၶႂ်ႈၶဝ်ႈၸဝ်ႉၸဝ်ႉ ထိုင် 8 မူင်းၵေႃႈ ၶဝ်ႁႂ်ႈၶဝ်ႈဢႃႈ။ ပေႃးဢမ်ႇထိုင်ၼႃႇရီ 12 ၼႆႉ ပေႃးၵၢၼ်ပႆႇယဝ်ႉလီ 12 ပၢႆၵေႃႈ ဢမ်ႇပႆႇႁႂ်ႈပိူၼ်ႈၵိုတ်းပိူၼ်ႈလိုဝ်ႈတိူဝ်ႉ။ ၵမ်းၼႆႉ တွင်ႉမႆႈယၢၵ်ႇၶဝ်ႈမႃးလူး တွင်ႉၸဵပ်းၼႃႇ ႁဝ်းၵေႃႈတေပဵၼ်ၼၼ်ၵေႃႈ ဢမ်ႇႁူႉၼေႃႈ။ ႁဵတ်းၵၢၼ်တၢင်းလီယူႇသေတႃႉၼႆၵေႃႈ မၼ်းမီးၶိင်ႇမီးၶၢဝ်းမီးယၢမ်းမၼ်းၼၼ်ႉၼေႃႈ။ ထိုင်ၶိင်ႇၶဝ်ႈၵေႃႈလူဝ်ႇၶဝ်ႈ ထိုင်ၶိင်ႇပေႃးၵေႃႈလူဝ်ႇပေႃး ထိုင်ၶိင်ႇၵိၼ်ၵေႃႈလူဝ်ႇၵိၼ်ၼၼ်ႉၼႃႇ။ ႁဵတ်းသင်ၵေႃႈ ႁႂ်ႈမၼ်းယဝ်ႉဝႆးဝႆး သမ်ႉဢမ်ႇၸႂ်ႈထိုင်ၶိင်ႇၵိၼ်ႁဝ်းဢမ်ႇၵိၼ် ထိုင်ၶိင်ႇလိုဝ်ႈႁဝ်းဢမ်ႇလိုဝ်ႈၵေႃႈ ဢၼ်ၼႆႉၵေႃႈ ဢမ်ႇလီၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ၸွင်ႇဝၼ်းလင် လႆႈႁဵတ်းဝႆႉၸိူင်ႉၼၼ်ၼင်ႇၵဝ်ႇၵႂႃႇ။ ၵေႃႈတေလႆႈမႃးထူပ်းၺႃး ၸႂ်ႉႁႂ်ႈမၼ်းသဵင်ႈသဵင်ႈ။ ပေႃးႁဝ်းဢမ်ႇၸႂ်ႉသဵင်ႈၵေႃႈ ႁဝ်းတေလႆႈထူပ်းလႆႈၺႃးယူႇၼင်ႇၵဝ်ႇ။ မိူၼ်ပွၵ်ႈတၢၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ မိူဝ်ႈပီၵၢႆၵေႃႈ ပဵၼ်ဝတ်းပဵၼ်ဢႆ ပဵၼ်ပၢၼ်းတၵႃႇ ပဵၼ်ပူႇၸၢၼ်ႁဝ်းၼႃႇၼေႃႈ။ ၵေႃႈမိူၼ်ၼၼ်ၼႆလႄႈ မိူဝ်ႈတီႈမႃး မိူဝ်ႈပွၵ်ႈပီပူၼ်ႉမႃးၼႆႉၵေႃႈ သမ်ႉပဵၼ်ဝတ်းပဵၼ်ဢႆ ပဵၼ်ၶႆႈပဵၼ်ၼၢဝ်၊ ပီၼႆႉၵေႃႈ ပဵၼ်ၼၼ်ၼင်ႇၵဝ်ႇဢႃႈ။ တင်ႈတႄႇမိူဝ်ႈတီႈမႃးၼႆႉ ပေႃးဢမ်ႇပဵၼ်လႆႈယူဝ်ႉ ပဵၼ်လႆႈၸိူင်ႉႁိုဝ်လႃႇ သေတီႈႁဝ်းပေႃးတူၵ်းလူင်းၵၼ်ဢဝ်လႃႇ ပဵၼ်ၵေႃႉၸၢႆးႁဝ်းလူး ပဵၼ်ႁိုဝ်ၵေႃႈပဵၼ် ၸၢင်ႈႁဵတ်းႁိုဝ် တၢႆၵေႃႈလူဝ်ႇၽင်တီႈၵွင်းမူး ၽင်တီႈထၢတ်ႈၼႆႉၼႃႇ ထၢတ်ႈတႄႉၶဝ်ၽင်ၼင်ႇၵဝ်ႇၼေႃႈ။ တီႈၽင်မၼ်းမီးပႃႇလိူဝ်ႇၼင်ႇၵဝ်ႇ။ တီႈဝႃႈဝုၼ်ၸဝ်ႈမီးၵေႃႈမီးယူႇလူး၊ တီႈဝႃႈပေႃႈသိၼ်မႄႈသိၼ်မီးၵေႃႈမီးၼႃႇ၊ မီးတဵမ်ထူၼ်ႈၼႃႇလူး တီႈၵႂႃႇမႆႈၸႂ်သင်။ ၵွပ်ႈပိူဝ်ႈၼၼ်လႄႈ ဢၼ်လႂ်ၵေႃႈ မၼ်းမီးဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉၼင်ႇၵဝ်ႇ၊ ပေႃးႁဝ်းဢမ်ႇႁဵတ်းဝႆႉၵေႃႈ ဢမ်ႇလႆႈၶၢမ်ႇၼင်ႇၵဝ်ႇယူႇလႄႈ။ ပေႃးတေႁဵတ်းၵၢၼ်တၢင်းလီ ၼိုင်ႈပွၵ်ႈၼိုင်ႈပွၵ်ႈၼႆႉ မၼ်းမီးဢၼ်မႃးယႃႉမႃးၼီၸၢင်ႈမႃးၵဝ်းတိၵ်းတိၵ်း မၼ်းၸၢင်ႈဝႃႈ တၢင်းလင်ဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ၽႄဝူတ်ႈၽႄၵၢမ်ႇႁဝ်းၼင်ႇၵဝ်ႇ။ ပေႃးၵၢမ်ႇလဵၵ်ႉလဵၵ်ႉ ၵၢမ်ႇဢဵတ်းဢွၼ်ႇဢွၼ်ႇ ႁဝ်းလႆႈမႃးၸႂ်ႉ ႁဝ်းလႆႈမႃးသၢႆၶိုၼ်းၼၼ်ႉၼႃႇ မၼ်းၸင်ႇတေပေႇ။ လိူဝ်သေတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပေႇလႆႈဝႃႈ မၼ်းပေႇယၢပ်ႇၼႃႇဝႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ လွင်ႈတၢင်းဢၵုသူဝ်ႇ တီႈဢၼ်ႁဝ်းယၢမ်ႈႁဵတ်းၽိတ်းႁဵတ်းပိူင်ႈ ႁဝ်းလႆႈႁဵတ်းႁၢင်ႈပိူၼ်ႈဝႆႉၼၼ်ႉ မၼ်းၸၢင်ႈပေႃႇမႃး။ ပေႃးၵႃႈမၼ်းပေႃႇမႃးၸိူဝ်ႉသေတႃႉၼႆၵေႃႈ ႁဝ်းယႃႇပေၸႂ်တူၵ်း။ ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈႁဵတ်းယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈတၢင်းလင်ပူၼ်ႉမႃး ႁဝ်းဢမ်ႇႁူႉလႆႈ လႆႈႁဵတ်းၵႂႃႇ။ ပေႃးၵုသူဝ်ႇၽွၼ်းလီ တီႈဢၼ်ႁဝ်းလႆႈၼင်ႈၵၢၼ်တြႃးၼႆႉၵေႃႈ ႁႂ်ႈသူလႆႈမႃးႁပ်ႉဢဝ်ၽွၼ်းလီၵုသူဝ်ႇႁေၵမ်း ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶ မိူၼ်ႁဝ်းႁေၵမ်းၼႃႈၼႆၵေႃႈ ႁဝ်းၵေႃႈသူင်ႇၸိူင်ႉၼႆပၼ်ၵေႃႈလႆႈယူႇၵူၺ်း။ ၵေႃႈမၼ်းတေၸဵဝ်းထိုင်ဢႃႈ။ ပေႃးၶဝ်ႁူႉၸၵ်းသႃႇထုဢၼုမေႃးတၼႃႇဢဝ်ၼႆၵေႃႈ ၵေႃႈၸၢင်ႈမေႃပူၼ်ႉယူႇဢႃႈ။ ဝိပႃႇၵဝူတ်ႈဢၼ်ဝႃႈၼၼ်ႉၵေႃႈ ၸၢင်ႈမေႃသဵင်ႈ၊ မၢင်မဵဝ်းၵေႃႈ သမ်ႉၶိုၼ်းသၢႆႈလႆႈဝႃႈ၊ မၢင်မဵဝ်းသမ်ႉဢမ်ႇသၢႆႈလႆႈၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ သၢႆႈလႆႈၵူႈၸိူဝ်ႉၵူႈလွင်ႈၵူႈမဵဝ်း။ တွၼ်ႈၼင်ႇ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ယင်းလႆႈၶၢမ်ႇဢႃႈ။ မၼ်းၸဝ်ႈၵေႃႈ ယင်းလႆႈၶၢမ်ႇ မီးလူမ်းတွင်ႉၸဵပ်းၼႆႉ ၸိူဝ်းၼႆႉၵေႃႈမီး၊ လူမ်းႁူဝ်ၸဵပ်းၼႆႉၵေႃႈ ယင်းၵႆႉမီးဢႃႈ။ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ တွၼ်ႈၼင်ႇပဵၼ်ပုတ်ႉထၽြႃးပဵၼ်ၸဝ်ႈၵွၼ်ႇ။ ၵွပ်ႈပိူဝ်ႈဢၵျွင်းမၼ်းလင် မၼ်းၸဝ်ႈလႆႈႁဵတ်းဝႆႉၼင်ႇၵဝ်ႇဝႃႈ ၵႆႉတွင်ႉႁိဝ်ႈတွင်ႉၸဵပ်းၼင်ႇၵဝ်ႇဝႃႈ ပုတ်ႉထၸဝ်ႈႁဝ်းၼႆႉ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၼၼ် မိူဝ်ႈပူၼ်ႉမႃး တၢင်းလင်ပူၼ်ႉမႃးၼၼ်ႉၼႆႉ မၼ်းသမ်ႉပဵၼ်မေႃယႃဝႃႈ ပုတ်ႉထၸဝ်ႈႁဝ်း မိူဝ်ႈပဵၼ်ၼေႃႇလွင်းၼႆႉ ပဵၼ်မေႃယႃဝႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းယႃပၼ်ၵူၼ်းယဝ်ႉၵေႃႈ ပိူၼ်ႈသမ်ႉဝႃႈႁင်းမၼ်းၼႃႇ ပေႃးဝႃႈယႃ ပေႃးႁၢႆယဝ်ႉၼႆ တေၶၢမ်ႇပဵၼ်ၶႃႈ တေၶၢမ်ႇႁဵတ်းၶႃႈ တေပၼ်ငိုၼ်းၶႃႈၼႆႉၶႃႈၼႆႉ။ ထိုင်မၼ်းယႃႁၢႆတႄႉ ႁဝ်းသမ်ႉပၼ်ၼၼ်ႉၼႃႇ။ ပေႃးဢမ်ႇပၼ်ယဝ်ႉၼႆၵေႃႈ မၼ်းၵေႃႈၸင်ႇတေဢဝ်ယႃဢၼ်တွင်ႉၵႂႃႇၼၼ်ႉၼႃႇ ပၼ်ၵိၼ်ပႅတ်ႈဢႃႈ။ ပေႃးပၼ်ၵိၼ်ၼႆႉ ႁဵတ်းႁႂ်ႈပိူၼ်ႈတွင်ႉၵႂႃႇ တွင်ႉၼွင်ႇပႅတ်ႈဢႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ယင်းလႆႈၶၢမ်ႇၼင်ႇၵဝ်ႇ ယင်းဢမ်ႇလွတ်ႈဢမ်ႇၵၢင်ႈလႆႈၼင်ႇၵဝ်ႇ။ ဢၼ်ၼႆႉၵေႃႈ ၸၢင်ႈမီးတွၼ်ႈၼင်ႇ ပုတ်ႉထၽြႃးပဵၼ်ၸဝ်ႈ ပဵၼ်ၸဝ်ႈပႃႇရမီႇတင်းၵေႃႉၵေႃႈ ယင်းလႆႈၶၢမ်ႇဝေႇတၼႃႇ။ ဢၼ်ႁူဝ်ၸဵပ်းႁူဝ်ၵႅၼ်ႇၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း ၵႆႉပဵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈ မိူဝ်ႈၸၢတ်ႈပူၼ်ႉမႃး လင်လင်ပူၼ်ႉမႃး မိူဝ်ႈမၼ်းၸဝ်ႈတိုၵ်ႉသၢင်ႈပႃႇရမီႇယူႇၼၼ်ႉ သမ်ႉလႆႈႁႃႁဵတ်းႁၢင်ႈၼွင်ႉၸၢႆးၼင်ႇၵဝ်ႇ၊ လႆႈပေႃႉႁူဝ်ၼွင်ႉၸၢႆးလႄႈ ဢဝ်ၼွင်ႉၸၢႆးလႆႈလူႉလႆႈတၢႆၵႂႃႇၼၼ်ႉ။ ၼၼ်ႉၵေႃႈ ပိူဝ်ႈဝူတ်ႈတြႃးတၢင်းလင်လႆႈႁဵတ်းမႃးၼႆၼႆႉ လႆႈၶၢမ်ႇၼင်ႇၵဝ်ႇဢႃႈ၊ ၵႆႉၵႆႉႁူဝ်ၶႆႈႁူဝ်ၸဵပ်းယူႇၼင်ႇၵဝ်ႇဢႃႈ။ ဢၼ်ၵႆႉဢဝ်မႃးပၼ်ယႃ ၽြႃးပဵၼ်ၸဝ်ႈႁဝ်းသုင်းၼၼ်ႉၼႆႉ သမ်ႉပဵၼ်မေႃသီႇဝၵ။ ၵႆႉဢဝ်ပွင်းယႃႈယႃၼႆႉ မႃးပၼ်ၽြႃးပဵၼ်ၸဝ်ႈႁဝ်း ၼူမ်လႄႈသင် သုင်းၵိၼ်လႄႈသင် ၸိူဝ်းၼႆႉ။ ဢၼ်ၼႆႉၵေႃႈ ယင်းဢမ်ႇလွတ်ႈယႃႇလႆႈၼင်ႇၵဝ်ႇ လီၵူဝ်ၼႃႇ ဝိပႃႇၵဝူတ်ႈဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မၢင်ၽဝ်ႇမၢင်ပွၵ်ႈ ပေႃးမႃးၼင်ႈတြႃးၼႆႉ တီႈတႄႉမၼ်းၵေႃႈ မၼ်းလီဝူၼ်ႉၼင်ႇၵဝ်ႇ။ လွင်ႈဢၵျွင်းဝၼ်းလင် ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉ ဢမ်ႇထုၵ်ႇလီဢဝ်မႃးဝူၼ်ႉ။ လွင်ႈတၢင်းမိူၵ်ႈတုၸရိူၵ်ႈၼႆႉ ႁဝ်းႁဵတ်းၵေႃႈယဝ်ႉၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈဢဝ်လူး။ ပေႃးလီဢဝ်မႃးဝူၼ်ႉသႂ်ႇၼႂ်းဢူၵ်းၼႂ်းၸႂ် ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇ။ လွင်ႈဢၵုသူဝ်ႇၵၢၼ် တုၸရိူၵ်ႈ ၵၢၼ်မိူၵ်ႈၵၢၼ်လိူင်ႇ ဢၼ်ႁဝ်းလႆႈယၢမ်ႈဝူၼ်ႉဝႆႉလႄႈသင် ယၢမ်ႈႁဵတ်းဝႆႉလႄႈသင် ယၢမ်ႈလၢတ်ႈဝႆႉလႄႈသင် ၸိူဝ်းၼၼ်ႉၵေႃႈ လွင်ႈၵဝ်ႇၵဝ်ႇ ဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉ ယႃႇပေဢဝ်မႃးၶူၼ်ႉ ယႃႇပေဢဝ်မႃးၶႆႈမၼ်း မၼ်းဢမ်ႇလီဝႃႈ။ ၶိုဝ်းလႆႈလိုမ်းပႅတ်ႈသဵင်ႈသဵင်ႈဝႃႈ ဢမ်ႇၸႂ်ႈဝႃႈဢဝ်မႃးဝူၼ်ႉ ဢမ်ႇၸႂ်ႈဝႃႈ။ ဢၵုသူဝ်ႇ တီႈဢၼ်ႁဝ်းယၢမ်ႈႁဵတ်းၼၼ်ႉၼႆႉၵေႃႈ ဢၵုသူဝ်ႇၵဝ်ႇၼၼ်ႉၵေႃႈ ႁဝ်းဝႃႈ ဢၵုသူဝ်ႇမႂ်ႇ တီႈဢၼ်ပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆႉၵေႃႈ ယႃႇပေၶိုင်ပွင်ၵၢၼ်တႃႇတေဝူၼ်ႉ ယႃႇပေၶိုင်ပွင်ၵၢၼ် ယႃႇပေလၢတ်ႈဝႃႈ ယႃႇပေႁဵတ်းလႃးလႃးဝႃႈ။ ၵုသူဝ်ႇမႂ်ႇ တီႈဢၼ်ႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ၶတ်းၸႂ်ႁဵတ်းႁႂ်ႈလႆႈလႄႈၼႆႉ မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇပႆႇယၢမ်ႈႁဵတ်းဢၼ်ၼႆႉ။ သင်ဝႃႈႁဝ်းယၢမ်ႈႁဵတ်းတႄႉၵေႃႈ ႁဝ်းတေဢမ်ႇမႃးၵိုတ်း မႃးထူပ်းမႃးၺႃးၵၼ်ယဝ်ႉဝႃႈ ၵႂႃႇၸွမ်းဢရိယႃႇၶဝ်ၸဝ်ႈ ၵႂႃႇၸွမ်းၸဝ်ႈရႁၼ်းတႃႇၶဝ်ၸဝ်ႈ ၵႂႃႇၸွမ်းပုတ်ႉထၸဝ်ႈၶဝ်သဵင်ႈသဵင်ႈယဝ်ႉဝႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉၼႃႇ ႁဝ်းၸင်ႇဝႃႈၶုၵ်းၸႂ်လႆႈ ၶတ်းၸႂ်ႁႂ်ႈမၼ်းႁဵတ်းႁႂ်ႈမၼ်းလႆႈ။ ၵႃႈၼႂ်းၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉလွင်ႈလီၼၼ်ႉၼႆႉၵေႃႈ ပႂ်ႉပႃးၸွမ်းတူဝ်သေသေဝႃႈ။ ဢၼ်ႁဝ်းလႆႈႁဵတ်းတၢင်းလီၼႆႉၵေႃႈ ႁႂ်ႈလႆႈမေႃၶုၵ်းၸႂ်လႆႈယူႇၼင်ႇၵဝ်ႇဝႃႈ။ တိုၵ်ႉတိုၵ်ႉတီႈမၼ်း ဢမ်ႇၶုမ်ႇၸၢင်ႈႁဵတ်းလႆႈၵုသူဝ်ႇမႂ်ႇတိူဝ်ႉၼႆၵေႃႈ ၵုသူဝ်ႇၵဝ်ႇၼႆႉ ႁဝ်းယၢမ်ႈႁဵတ်းဝႆႉ ဢၼ်ႁဝ်းမီးပီႇတိ သေႃးမၼတ်ႉသ မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်ၼႆႉ လႆႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉၼႆၵေႃႈ ၶုၵ်းၸႂ်လႆႈ ပႂ်ႉပႃးၸွမ်းတူဝ် မိူၼ်ၼင်ႇႁူဝ်ႉဝႃႈ။ ပေႃးဝႃႈမႅင်းတူဝ်ႁၢႆႉ တူဝ်သတ်းထိူၼ်ႇ မၼ်းတေၶဝ်ႈမႃး ပေႃးႁဝ်းမီးႁူဝ်ႉႁႄႉဝႆႉၵေႃႈ ယင်းၶႅၼ်းၼၼ်ႉၼႃႇ မၼ်းၶဝ်ႈမႃးထိုင်တူဝ်ထိုင်ၸႂ်ႁဝ်းလႆႈ။ ၵေႃႈႁႄႉဝႆႉၵေႃႈ ယင်းလီဝႃႈ။ ၵွပ်ႈပိူဝ်ႈၼၼ်ၼႆ ဝိပႃႇၵဝူတ်ႈ ဢၼ်ဝႃႈၼၼ်ႉ ပဵၼ်ဢၼ်လီၵူဝ်လီၵၢၵ်ႇ တႄႉတႄႉၼႃႇၼႃႇ။ ၸင်ႇဝႃႈ ၵၢၼ်တၢင်းလီ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈ။ ၸင်ႇဝႃႈ ၶၢဝ်းယၢမ်းဢၼ်ႁဝ်းတေႁဵတ်းၵၢၼ်တၢင်းလီ ၼိုင်ႈပွၵ်ႈၼႆႉ ယႃႇပေၵူဝ်လႃးလႃးဝႃႈ။ ပေႃးဢၼ်ၼၼ်ႉဝႃႈ တေႁဵတ်းယဝ်ႉၵေႃႈ တိူင်းမၼ်းၼႃႇ ယႃႇပေၵူဝ်ဝႃႈ ယႃႇပေထွႆလင်ဝႃႈ ႁႂ်ႈတၢႆပွႆႇမၼ်းတၢႆဝႃႈ။ ပေႃးဝႃႈ ၶဝ်ႈၼႂ်းဢထိထၢၼ်ႇယဝ်ႉၵေႃႈ ယႃႇပေ မၢင်ပွၵ်ႈမၢင်ၽဝ်ႇၼႆႉ မၼ်းၸၢင်ႈၸၢမ်းႁဝ်း ၸၢင်ႈယႃႉႁဝ်းၼင်ႇၵဝ်ႇ။ မၼ်းပဵၼ်သင်မႃးၵေႃႈယဝ်ႉ မိူၼ်ၼင်ႇ မၢင်ပွၵ်ႈ ပေႃးႁဝ်းမႃးၼင်ႈတြႃး ၼမ်ႉလၢႆးလႆလႄႈ သင်ၸိူဝ်းၼႆႉ ယႃႇပေဢၢႆ မၼ်းပဵၼ်သင် ၼမ်ႉလၢႆးၶႂ်ႈလႆၵေႃႈ ပွႆႇမၼ်းလႆ။ ႁဝ်းယႃႇပေၵႆႉဢဝ်မိုဝ်းၸဵတ်ႉ ဢဝ်ၽႃႈၸဵတ်ႉဝၼ်းၶေႃးလီလီၵေႃႈ ႁႂ်ႈမၼ်းတူၵ်းလူင်းတီႈၽႃႈၸဵတ်ႉၼၼ်ႉၼႃႇ။ မိူဝ်ႈၸဝ်ႈႁဝ်း ထူပ်းတြႃး ပဢုၼ်ႇထီႇဢွၼ်တၢင်းၼႆႉ ပဵၼ်ဝေႇယႃႇဝိၸႃႉၵူၺ်းၼင်ႇၵဝ်ႇ ဢမ်ႇလႆႈမႃးၶဝ်ႈႁူမ်ႈၸၢင်ႉတိုဝ်းၵမ် မိူၼ်ၼင်ႇတၵႃႇႁဝ်းၶဝ် ယေႃးၵီႇႁဝ်းၶဝ် မိူၼ်ၼႆ ဢမ်ႇၸႂ်ႈ။ ႁဵတ်းဝေႇယႃႇဝိၸႃႉၵေႃႈ မိူၼ်ၼင်ႇ ဢၼ်ၶဝ်မႃးဢွၼ်ၵၼ်ႁဵတ်းဝေႇယႃႇဝိၸႃႉ ပၼ်ႁဝ်းသုင်းၵိၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်ၼႆ တၢင်းႁေႃတၢင်းႁိူၼ်းၼႆႉ ပေႃႈၸဝ်ႈႁဝ်းၵေႃႈ ယင်းတိုၵ်ႉပဵၼ်ယူႇလႄႈ တိုင်းမႄႈဢွၵ်ႇၶဝ်ၵေႃႈ သမ်ႉမႃးၶဝ်ႈတြႃးမူတ်းၼႃႇ။ ၵေႃႈၼႆ ပေႃႈထဝ်ႈၵေႃႈ ယင်းပဵၼ်လႄႇၽႅတ်ႈလႄႈ ပဵၼ်တၢႆၽၢၵ်ႇဝႆႉယူႇလႄႈ သမ်ႉဢဝ်ပႂ်ႉၶဝ်ႈ မၼ်းၸၢင်ႈယဵဝ်ႈႁင်းၵူၺ်းၼႃႇ ဢဝ်လႄႈ ဢဝ်သေႇယၢင်ႈဢဝ်။ ၵွပ်ႈပိူဝ်ႈ ၵူၼ်းၼုမ်ႇလႃးၵေႃႈ သမ်ႉဢမ်ႇမီးၼႆလႄႈ တေမႃးၶဝ်ႈၵေႃႈ တေႁႂ်ႈပွႆႇၵူၼ်းထဝ်ႈယူႇၵေႃႈ ဢမ်ႇသၢင်ႇထုၵ်ႇ။ ပေႃးလႆႈဢဝ်ၵူၼ်းပႂ်ႉဝႆႉလႄႈ မီးၶၢဝ်းယၢမ်းၵၢင်ၼႂ်ၸဝ်ႉၼႆၵေႃႈ ဢဝ်ၶဝ်ႈၽၵ်းမႃးပၼ် ယေႃးၵီႇၶဝ် လႆႈသုင်းလႆႈၵိၼ် ပထမဢွၼ်တၢင်းသုတ်း တီႈဝတ်ႉသၼ်သၢႆး တီႈဝဵင်းမႄႈသၢႆၼၼ်ႉ ႁဝ်းလႆႈပၢင်းပေႃႈမုၼ်မႃး ပိုတ်ႇဢွၼ်တၢင်းသုတ်းပိူၼ်ႈၼၼ်ႉ ၸဝ်ႈႁဝ်းၵေႃႈ ပဵၼ်ဝေႇယႃႇဝိၸႃႉဝႆႉၼင်ႇၵဝ်ႇ။ လႆႈႁိမ်ႁဵတ်းၵၢၼ်တြႃးၵေႃႈ ၵၢင်ဝၼ်းၼႆႉ မီးၶၢဝ်းယၢမ်းၵေႃႈ ပၢႆးၶိုၼ်ႈၼႆႉ ၵၢင်ဝၼ်းၼႆႉ ၸိူင်ႉၼႆၵေႃႈ ၼင်ႇၵဝ်ႇ ႁဝ်းတေဢဝ်ၶဝ်ႈၽၵ်းမႃးပၼ်ၶဝ်ၵေႃႈ ဢၼ်တႃႇတေႁၢင်ႈႁႅၼ်းၼႆႉ ပဵၼ်ၶဝ်လူး ပဵၼ်ၵူၼ်းဝေႇယႃႇဝိၸႃႉၼႃႇ ႁဝ်းတေမီးပုၼ်ႈၽွၼ်း ဢဝ်ၵႃးၵႂႃႇတၢင်ႇမႆႉ ဢဝ်မႃးပၼ်ၶဝ်ဝႆႉၼႃႇ။ ႁဝ်းၵေႃႈမီးၶၢဝ်းယၢမ်း 8 မူင်းထိုင် 10 မူင်း ထၢင်ႇႁၢင်ႈလႆႈၼင်ႈတြႃးၼႃႇ။ ၵေႃႈၼႆ ပေႃးၸမ်ၼမ်ႉမႃးၼႆၵေႃႈ ႁဝ်းသမ်ႉၵႂႃႇဢဝ်မႃး မိူဝ်ႈဝၢႆးဝၼ်းထႅင်ႈၸိူင်ႉၼႆၵေႃႈ ႁဝ်းၵေႃႈလႆႈၼင်ႈတြႃး 1 မူင်းထိုင် 3 မူင်းၸိူင်ႉၼႆၵေႃႈ ၼင်ႇၵဝ်ႇ။ မၼ်းၵေႃႈမိူၼ်ၵၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇပႆႇယၢမ်ႈႁဵတ်းၼႆၵေႃႈ ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၵေႃႈ ႁဝ်းမႃးၵိုင်ႉၵၢင်ႉၼင်ႈ 2 ၸူဝ်ႈမူင်းၵေႃႈလႄႈၵေႃႈ ဢမ်ႇပႆႇႁူႉလွင်ႈလၢႆးမၼ်းၼႆၵေႃႈ ဢမ်ႇၶၢမ်ႇၼင်ႇၵဝ်ႇ။ ၵူၺ်းၵႃႈ ပေႃးႁူႉလွၵ်းလၢႆးမၼ်းမႃးၵေႃႈ မၼ်းၵေႃႈၶၢမ်ႇမႃးၼင်ႇၵဝ်ႇ။ ၵူၺ်းၵႃႈ လၢႆးမၼ်းတႄႉၼႆႉ ပေႃးႁဝ်းမႃးၼင်ႈယဝ်ႉၼႆႉ ႁဝ်းယႃႇပေၸႂ်တိတ်း လွင်ႈတၢင်းၼွၵ်ႈၼၼ်ႉ ဢဝ်ၽႃႈဝၢင်းပႅတ်ႈသဵင်ႈသဵင်ႈၵွၼ်ႇ။ ယႃႇပေၸႂ်တိတ်းလုၵ်ႈတိတ်းလၢၼ် ယႃႇပေၸႂ်တိတ်းႁေႃတိတ်းႁိူၼ်း ယႃႇပေၸႂ်တိတ်းဢုတ်ႉၸႃႇၶူဝ်းၶွင် ယတၼႃႇ တီႈမၼ်းပဵၼ်တၢင်းၼွၵ်ႈႁဝ်းၼၼ်ႉ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်။ ႁဝ်းတေလႆႈဝႆႉၸႂ်ဝႃႈ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးသင်ဢႃႈ ဢမ်ႇပဵၼ်သင်ဢိတ်းမဵဝ်းဢႃႈ။ ပေႃႈပိူၼ်ႈၵေႃႈဢမ်ႇပဵၼ် မႄႈပိူၼ်ႈၵေႃႈဢမ်ႇပဵၼ်။ မိူၼ်ႁဝ်းႁပ်ႉသိၼ်ပႅတ်ႇၵႂႃႇၼၼ်ႉၼႃႇ ႁပ်ႉသိၼ်ၵဝ်ႈၵႂႃႇၼၼ်ႉၼႃႇ တင်ႈတႄႇ ဢပြမ်ႇမၸရိယႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇထိယႃႇမိ ဢပြမ်ႇမၸရိယႃႇ ဢၼ်ဝႃႈၼၼ်ႉ ၽူႈယိင်းၵေႃႈဢမ်ႇၸႂ်ႈ ၽူႈၸၢႆးၵေႃႈဢမ်ႇပဵၼ်ဢႃႈ။ ႁဝ်းပဵၼ်ၵူၼ်းၸၢႆးၵေႃႈ ႁဝ်းဢမ်ႇမီးမေးယဝ်ႉဢႃႈ။ ပဵၼ်ၽူႈယိင်းၵေႃႈ ဢမ်ႇမီးၽူဝ်ယဝ်ႉဢႃႈ။ ဢၼ်ဝႃႈၽူဝ်ဢႃႈ မေးၼႆႉ ဢမ်ႇမီးဢႃႈ လုၵ်ႈလၢၼ်ၶႅၼ်းႁၢႆႉယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈယဝ်ႉၼႆႉ ဢမ်ႇမီးၽူဝ်မီးမေးယဝ်ႉ ဢမ်ႇႁူမ်ႈသွင်ၵၼ်ယဝ်ႉၼႆႉ။ ပေႃးႁဝ်းပွင်ႇၸႅင်ႈလႅင်းသႂ်ၼၼ်ႉၼႆႉ ၵၢၼ်ႁေႃၵၢၼ်ႁိူၼ်း ၵၢၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်း တင်းမူတ်းတင်းသဵင်ႈ ႁဝ်းၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈယဝ်ႉၼႃႇ။ ႁဝ်းဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ယဝ်ႉၼႃႇ။ ဢၼ်ၼၼ်ႉၼႃႇ ပေႃးႁဝ်းဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ယဝ်ႉၼႆႉ ပေႃးမႃးၼင်ႈတြႃးယဝ်ႉၼႆႉ ဢၼ်ၸၢင်ႈမႃးယႃႉၼီႈၸႃႉႁဝ်း မၼ်းဢမ်ႇမီးယဝ်ႉၼႃႇ။ လိူဝ်သေႁဝ်းလူဝ်ႇပေႉတူဝ်ပေႉၸႂ်ၵူၺ်း၊ ႁဝ်းလူဝ်ႇႁတ်းၸုၼ်ႉတူဝ် ႁတ်းၸုၼ်ႉၸႂ်လႆႈၵူၺ်း။ ၸင်ႇဝႃႈ ပေႃးႁဝ်းယၵ်ႉတိုၵ်ႉႁၼ်ပိူၼ်ႈယူႇၼႆႉ မၼ်းပႆႇႁၼ်ၵဝ်ငၢႆႈငၢႆႈ။ မၼ်းမိူၼ်ၼင်ႇ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼ်ႉၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ ဢၼတ်ႉတမၼ်းလိုၵ်ႉဢႃႈ။ ၵွပ်ႈပိူဝ်ႈသင်ႁူမ်ႇႁပ်ႉတပ်ႉဝႆႉလႃႇ၊ လုၵ်ႈႁဝ်းၵေႃႈႁူမ်ႇ လၢၼ်ႁဝ်းၵေႃႈႁူမ်ႇဢႃႈ၊ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းႁဝ်းၵေႃႈႁူမ်ႇဢႃႈ၊ ဝၢၼ်ႈႁဝ်းမိူင်းႁဝ်းၵေႃႈႁူမ်ႇဢႃႈ၊ ႁိူၼ်းႁဝ်းၵေႃႈႁူမ်ႇဢႃႈ၊ ပီႈႁဝ်းၼွင်ႉႁဝ်းႁူမ်ႇပႅတ်ႈသဵင်ႈသဵင်ႈဢႃႈ၊ ၵၢၼ်ႁဝ်းၵေႃႈႁူမ်ႇပႅတ်ႈႁဝ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတၼႆႉ မၼ်းယူႇလိုၵ်ႉၼႃႇၼႆႉ ၵွပ်ႈပိူဝ်ႈၼႆႉ မၼ်းႁႄႉႁပ်ႉတပ်ႉဝႆႉဢၼတ်ႉတ။ ၵွပ်ႈပိူဝ်ႈၼၼ် တႃႇတေပွႆႇၽႃႈဝၢင်းလႆႈ ၼိုင်ႈပွၵ်ႈၼိုင်ႈၵမ်းၼႆႉ ဢမ်ႇပဵၼ်ၶွင်ငၢႆႈငၢႆႈၼင်ႇၵဝ်ႇ။ မဵဝ်းဢမ်ႇတူၺ်းၵေႃႈ သမ်ႉဢမ်ႇလႆႈ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ လုၵ်ႈၶဝ်ပေႉတူဝ်ယဝ်ႉ ႁဵၼ်းလိၵ်ႈႁဵၼ်းလၢႆး ၸူပ်းလိၵ်ႈၸူပ်းလၢႆး ဢွင်ႇတၵ်ႉၵတူဝ်ႇဝႆႉယဝ်ႉ။ သမ်ႉပႆႇယဝ်ႉတိူဝ်ႉ ဢွင်ႇလိၵ်ႈယဝ်ႉၵေႃႈ သမ်ႉလူဝ်ႇတႄႇၼႃႈႁေႃတေႃႇႁိူၼ်းၼၼ်ႉၼႃႇ။ ပေႃးဢွင်ႇလၢႆလၢႆ သမ်ႉမႆႈၸႂ်ၼင်ႇၵဝ်ႇ။ ပဵၼ်ၵူၼ်းၸၢႆး သမ်ႉဢႅဝ်ႇၵၢင်ၶမ်ႈၵၢင်ၶိုၼ်းၼႆသင်၊ ပဵၼ်မႄႈယိင်း ဢႅဝ်ႇၵၢင်ၶမ်ႈၵၢင်ၶိုၼ်းၼႆသင် ၵေႃႈသမ်ႉပဵၼ်ဢၼ်မႆႈၸႂ် သမ်ႉၶႂ်ႈတႄႇၼႃႈႁေႃတေႃႇႁိူၼ်း။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆ သမ်ႉလူဝ်ႇမီးလုၵ်ႈၼႃႇ။ ၶဝ်သမ်ႉမေႃလုမ်းလႃး ၶဝ်ပႆႇယၢမ်ႈလုမ်းလႃးလူး၊ ၶဝ်သမ်ႉလႆႈတူၺ်းပၼ်ၼႆၼႃႇ။ လဵင်ႉလုၵ်ႈၵေႃႈ ၵေႃႈသမ်ႉလူဝ်ႇလႆႈလဵင်ႉလၢၼ်ၼႃႇ ၵမ်းၼႆႉ။ ႁဵတ်းၵႂႃႇႁဵတ်းမႃး ပေႃးဢမ်ႇသၢင်ႇထုၵ်ႇမႃးၼႆၶႃႈ တေလႆႈလဵင်ႉလႅၼ်ထႅင်ႈဢႃႈ။ ပေႃးဢသၢၵ်ႈယၢဝ်းၵေႃႈၼေႃႈ ဢသၢၵ်ႈၼမ်ၵေႃႈ ပေႃးဢသၢၵ်ႈၼမ်တႄႉၵေႃႈ မၢင်ပွၵ်ႈ ပေႃးဝႃႈသၢၵ်ႈယၢဝ်းပူၼ်ႉ လၢၼ်ၵေႃႈလႆႈလဵင်ႉ လႅၼ်ၵေႃႈလႆႈလဵင်ႉ လိၼ်ၵေႃႈလႆႈလဵင်ႉ တင်းၼၼ်ႉၼေႃႈ။ ၸိူၵ်ႈၼႆႉ မၼ်းငၢႆႈငၢႆႈ မၼ်းမတ်ႉဝႆႉၵူႈၽၢႆႇၵူႈပၢႆး။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၸၢင်ႈတဵၼ်ႈၼႃႇ တဵၼ်ႈတၢင်းလႂ်ၵေႃႈ ပိူၼ်ႈႁတ်းဝႆႉ ပိူၼ်ႈမတ်ႉဝႆႉဢဝ်ၼႃႇၼေႃႈ။ ယၢႆႉၵႂႃႇၵေႃႈမတ်ႉ ယၢႆႉသၢႆႉၵေႃႈမတ်ႉဢဝ်ၼႃႇ။ ၵေႃႈငၢႆႈငၢႆႈ ပေႃးတေၵႂႃႇၵႆ မၼ်းပဵၼ်ဢၼ်ယၢပ်ႇ။ လိူဝ်သေၼၼ်ႉၵေႃႈၼႆႉသမ်ႉ ဢဝိၸ်ႉၸႃႇသမ်ႉ ႁႄႉႁပ်ႉတပ်ႉႁဝ်းဝႆႉ ယႃႇပေၵႂႃႇယဝ်ႉ။ မိူဝ်ႈလႂ်တၼ်းမႃးၼႆႉလီၵွၼ်ႇ။ ဝႆႉၵႂႃႇလႄႈ ၼႆႉ ပိူၼ်ႈပိၵ်ႉၽၵ်းတူပၼ်ႁဝ်းဝႆႉဢဝ်ၼႃႇ ဢမ်ႇၸၢင်ႈၵႂႃႇ။ လပ်းသိင်ႇၽိတ်းမိူၼ်ထမ်ႈဢႃႉ လပ်းသိင်ႇၽိတ်းဢႃႉ မီးဢႃႉ ႁဝ်းလႅင်းၵေႃႈ မိူၼ်ၼၼ်ၼႃႇ။ ပေႃးလိူဝ်တူဝ်ႁဝ်းၸႂ်ႁဝ်းၵေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆလႄႈ တႃႇႁဝ်းတေဢွၵ်ႇၵၼ်ၼႆႉ မၼ်းပေႃးမၼ်းမီးလွင်ႈတၢင်းႁႄႉႁပ်ႉတပ်ႉႁဝ်းဝႆႉတၢင်းၼႃႈယဝ်ႉၼႆႉ မၼ်းလီၵူဝ်ၼႃႇ။ ဢဝိၸ်ႉၸႃႇတပ်ႉ တၼ်ႁႃသမ်ႉမတ်ႉဝႆႉဝႃႈ ဢဝိၸ်ႉၸႃႇၼႆႉ ႁူမ်ႇႁပ်ႉတပ်ႉဝႆႉတၢင်းလီဝႃႈ။ ၵွပ်ႈပိူဝ်ႈၼၼ် ပေႃးတေႁဵတ်းတၢင်းလီ ၼိုင်ႈပွၵ်ႈၼိုင်ႈၵမ်းတႄႉၼႆႉၵေႃႈ ယႃႇပေၵူဝ်ဢႃႉ။ ၽူၼ်ၶႂ်ႈတူၵ်း ၽႃႉၶႂ်ႈႁွင်ႉၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမႃး ပဵၼ်လႆႈၵိုဝ်းၵေႃႈ ႁဵတ်းၵႂႃႇၵႃႈၼၼ်ႉ။ ပဵၼ်လႆႈဝၼ်းၵေႃႈ ႁဵတ်းဝၼ်း၊ ပဵၼ်လႆႈဝၼ်းၼႆ သွင်ပွၵ်ႈ ႁဵတ်းသွင်ပွၵ်ႈ။ တိူၵ်ႈတိူၵ်ႈမၼ်း ပၢင်တြႃးၼိုင်ႈပွၵ်ႈၵေႃႈ ပဵၼ်လႆႈၼိုင်ႈပွၵ်ႈၵေႃႈ ယင်းလီၼေႃႈ။ ပဵၼ်လႆႈၼိုင်ႈၵမ်းၵေႃႈ ယင်းလီ ထႅၼ်းလိူဝ်ႁဝ်းဢမ်ႇႁဵတ်းသင်ၼၼ်ႉၼႃႇ။ ယႃႇပေၵူဝ်ၼႃႇ။ ယႃႇပေၵၢၼ်ႉၼၼ်ႉၼႃႇ။ ၶၢဝ်းတၢင်းမၼ်းၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ၶၢဝ်းတၢင်းမိူင်းၵဵင်းတုင်ႁဝ်း မိူဝ်ႈလဵဝ်တႄႉ မၼ်းလီလိူဝ်ၵူႈပွၵ်ႈပွၵ်ႈဢႃႉ။ မိူဝ်ႈၵူႈပွၵ်ႈၼႆႉ ဢူဝ်း ၵႃႈၸူဝ်ႈတေမႃးႁွတ်ႈၸွတ်ႇထိုင်တၢင်းပွတ်းတၢင်းၼႆႉ ဢမ်ႇငၢႆႈငၢႆႈ။ ပိူၼ်ႈႁွင်ႉဝႃႈ တီႈတူင်ႈလၢင်ႈ တီႈဝၢၼ်ႈဝူဝ်းၼႆႉ သဵၼ်ႈတၢင်းမၼ်းယၢပ်ႇၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းပဵၼ်ဢၼ်ငၢႆႈၵႂႃႇ ပိူၼ်ႈသိူဝ်ႇသဵၼ်ႈတၢင်းသၢႆတၢင်းယဝ်ႉၵေႃႈ လုၵ်ႉဢဝ်တီႈၼႂ်းဝဵင်းမႃးၵေႃႈ ပဵၼ်ဢၼ်ယၢင်ႈမူၼ်းမူၼ်းယဝ်ႉၼႃႇၼေႃႈ။ တေႃႇထိုင်ႁွတ်ႈတီႈၸဝ်ႈဝုၼ်းတိပ်ႉ ႁွတ်ႈထိုင်ထႃႈၸွမ်လွႆး တီႈဢၼ်လုၵ်ႉတီႈတႂ်ႈမႃးတီႈၼႆႈၵေႃႈ မၼ်းၵေႃႈၵွႆႈၵွႆႈငၢႆႈမႃးလွႆးလွႆးဢႃႉ မၼ်းဢမ်ႇလႆႈဝႃႈၵႆသင်ၵႃႈႁိုဝ်ယဝ်ႉဢႃႉ။ လုၵ်ႉဢဝ်တီႈဝဵင်းမႃးတီႈႁဝ်းၼႆႉၵေႃႈ ပဵၼ်ဢၼ်သၢမ်မႃးတႄႉတႄႉၼၼ်ႉၼႃႇ။ တႄႇဝႃႈ မၼ်းထုၵ်ႇလီၵၢၼ်ႉၼၼ်ႉၵေႃႈ ပေႃးမိူဝ်ႈၵူႈပွၵ်ႈတႄႉ မေႃၵၢၼ်ႉယူႇ တွၼ်ႈၼင်ႇၵႃးၵေႃႈယင်းၶမ်ၼႃႇ လူတ်ႉၶိူင်ႈသဵင်ၵႄႇ ထေႃးလၸီႇၵေႃႈယင်းၶမ်ၼႃႇ မိူဝ်ႈၵူႈပွၵ်ႈတႄႉ။ မိူဝ်ႈလဵဝ်ၼႆႉ မၼ်းၶမ်ဢႃႉ ဢၼ်မၼ်းၶမ်ၼႆႉ မၼ်းတေၶမ်ၸႂ်ႁဝ်းၵူၺ်းၵၼ်ၼေႃႈ။ ၵႃးတႄႉမၼ်းၶမ် လူတ်ႉတႄႉမၼ်းၶမ်ဢႃႉ မၼ်းတေၶမ်ၸႂ်ႁဝ်း ၶမ်ၶႃႁဝ်းၵူၺ်းဢႃႉ။ ၸင်ႇဝႃႈ ယႃႇပေလိုမ်းၼႆႉၼႃႇ ႁဝ်းႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မႅၼ်ႈၼႆႉ ယႃႇပေၶၢၼ်ႉ ယႃႇပေထိူင်းၼႆႉ လူဝ်ႇၼႅတ်ႈႁဵတ်းဝႆးဝႆး။ ၵၢၼ်လီၼႆႉ လူဝ်ႇႁဵတ်းဝႆးဝႆးဝႃႈ၊ ၵၢၼ်ဢမ်ႇလီၼႆႉ လူဝ်ႇထိူင်းဝႃႈ၊ ၵၢၼ်လီၼႆႉ လူဝ်ႇဝႆးဝႃႈ၊ ၵၢၼ်ဢမ်ႇလီၼႆႉ လူဝ်ႇၵူဝ်ဝႃႈ၊ ၵၢၼ်လီၼႆႉ ယႃႇပေၵူဝ်ဝႃႈ၊ မၼ်းသၢၼ်ၶတ်းၵၼ်ဝႆႉၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁဝ်းမႃးႁူဝ်လူင်းႁိူဝ်းလမ်းလဵဝ်ၵၼ်ယဝ်ႉ။ ၸွင်ႇဝႃႈ ဢီႈသင်ၵေႃႈ မၼ်းလီၵူဝ်လီၵၢပ်ႇၼႃႇ။ မိူဝ်ႈတၢင်းထဝ်ႈ ယင်းပႆႇထိုင်မႃးတႄႉတႄႉ၊ မိူဝ်ႈတၢင်းပဵၼ် ယင်းပႆႇမႃးတႄႉတႄႉ၊ မိူဝ်ႈတၢင်းတၢႆႁဝ်းၼႆႉ ယင်းပႆႇမႃးတႄႉတႄႉၼႆၵေႃႈ ႁဝ်းလူဝ်ႇၶတ်းၸႂ်။ ၵွပ်ႈပိူဝ်ႈ ၶၢဝ်းယၢမ်းႁဝ်းတႄႉၵေႃႈ မၼ်းဢမ်ႇမီးႁိုင်ယဝ်ႉ။ ၵေႃႉလႂ်ၵေႃႉၼၼ်ႉၵေႃႈ ထၢင်ႇ 50 60 ပီ မိူင်းတၢင်းၼႃႈတႄႉၵေႃႈ ဢမ်ႇမီးၽႂ်ၵေႃႉယဝ်ႉဢႃႈ တီႈၼႆႈ ၵႂႃႇၵၼ်မူတ်းဢႃႈ။ မၼ်းတေယူႇလႆႈမွၵ်ႈၵႃႈႁိုဝ် ထိုင် 10 ပီၼႆႉ 5 ပီၼႆႉ ဢမ်ႇႁူႉလႆႈၼႃႇ။ ထဝ်ႈၵေႃႈ မၼ်းထဝ်ႈမႃး ၵူႈမိူဝ်ႈၵူႈဝၼ်းဢဝ်လူး။ ပီၼိုင်ႈပီၵေႃႈ ၵမ်းၵႆႉၼႃႇၼႆႉ ပိူင်ပၢင်တြႃး မိူဝ်ႈပွၵ်ႈပူၼ်ႉမႃးၼႆႉ ပွၵ်ႈမိူဝ်ႈၼႆႉ ႁိုဝ် ပေႃးပီၼိုင်ႈဢဝ်ၼႃႇ။ ဝႆးဢမ်ႇဝႆးၵေႃႈ တၢၼ်ႇၼႆႉၼႃႇ။ မၼ်းၸႂ်ႈပဵၼ်ဢၼ်ထိူင်းမၼ်းၼၼ်ႉဝႆးၼႃႇ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼႃႇၼႆလႄႈ ႁဝ်းၵေႃႈ ယႃႇပေထိူင်းၼႆႉၼႃႇ။ လူဝ်ႇႁိမ်ႁဵတ်း ၸၢင်ႈႁဵတ်းဢၼ်လႂ်ၵေႃႈ ၼႅတ်ႈႁဵတ်းဝႆးဝႆးၼႆႉ၊ ပဵၼ်လႆႈဢၼ်လႂ်ၵေႃႈ ႁဵတ်းလႆႈဝႆးဝႆး။ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈၼႆႉၼႃႇ။ မိူဝ်ႈဢမ်ႇပႆႇထဝ်ႈ တၢင်းထဝ်ႈဢမ်ႇပႆႇမႃးၼႄၸၢၵ်ႈ ပေႃးထဝ်ႈမႃးသင်ၵေႃႈ ဢမ်ႇမိူၼ်ၵဝ်ႇ၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉလူး ဢမ်ႇမိူၼ်ၵဝ်ႇဢႃႈၼႃႇ။ တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်းယဝ်ႉ။ ဢဝ်မႃးၵွႆႈသွၼ်ထမ်း သွၼ်ဢဝ်ႁိုဝ် ပေႃးယမ်းၵေႃႈဢမ်ႇလႆႈ ဢၼ်ပိူၼ်ႈဝႃႈၼၼ်ႉ။ ပေႃးဢႃႇယုဢသၢၵ်ႈႁဝ်းထဝ်ႈမႃးၼႆႉ ႁဝ်းတေႁဵတ်းလိၵ်ႈႁဵတ်းလၢႆးၼႆႉၵေႃႈ မၼ်းၶႂ်ႈထိုၵ်ႉပႅတ်ႈယဝ်ႉဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈတၢင်းထဝ်ႈယင်းဢမ်ႇပႆႇၼႄၸၢၵ်ႈႁဝ်းတႄႉတႄႉ၊ တၢင်းပဵၼ်ယင်းဢမ်ႇပႆႇၼႄၸၢၵ်ႈတႄႉတႄႉ၊ တၢင်းတၢႆၼႆႉ ဢမ်ႇပႆႇမႃးတိူဝ်ႉတႄႉတႄႉၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ႁိမ်ဢဝ်။ ၵွပ်ႈပိူဝ်ႈၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ဢၼ်မႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်သဵၼ်ႈတၢင်းၼိပ်ႉပၢၼ်ႇၼႆႉ မႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၶိုဝ်းႁဝ်းမေႃပွႆႇၽႃႈဝၢင်းဢႃႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ၼႆ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈ တီႈမၼ်းႁၼ်ယူႇ မီးယူႇ ပဵၼ်ယူႇ မိူဝ်ႈလဵဝ်ၼႆႉၼႆႉ မၼ်းဢမ်ႇၸၢင်ႈပဵၼ်ၶွင်ႁဝ်းသေဢၼ်ၼႆၸိူဝ်းလွင်ႈ၊ ဢမ်ႇၸၢင်ႈၵႂႃႇၸွမ်းႁဝ်းသေဢၼ်ၼႆၸိူဝ်းလွင်ႈ၊ လိူဝ်သေၵၢၼ်လီလႄႈ ၵၢၼ်ဢၼ်ဢမ်ႇလီ ဢၼ်ႁဝ်းလႆႈႁဵတ်းဝႆႉ။ ႁဝ်းႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈ ႁဝ်းတေလႆႈႁၢႆႉၼႃႇ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းမႃးၸၢင်ႈတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢွၼ်ၵၼ်ႁဵတ်းတၢင်းလီၼၼ်ႉၼႃႇ မၼ်းၸင်ႇတေလႆႈႁွတ်ႈၸွတ်ႇထိုင်တီႈလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ တိုၼ်ႇတူဝ်ဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆႉ ပေႃးႁဝ်းႁတ်းၵေႃႈ မေႃထူပ်းၼင်ႇၵဝ်ႇ။ မိူဝ်ႈၸဝ်ႉႁဵတ်းၵၢၼ်တြႃးၼႆႉ သွင်ပွၵ်ႈၵူၺ်း။ ပွၵ်ႈထူၼ်ႈၼိုင်ႈတႄႉ လိူဝ်ဢူၵ်းလိူဝ်ၸႂ် ၸဵပ်းဢုမ်ႇ ႁူႉတီႈပွင်ႇမၼ်းၼႃႇ၊ ဢၼတ်ႉတၵေႃႈ ဢမ်ႇႁူႉတီႈပွင်ႇမၼ်းၼႃႇ။ ၵူၺ်းၵႃႈ ဢမ်ႇႁူႉသေတႃႉၼႆၵေႃႈ ယိူၼ်ႉဢဝ်ၼၼ်ႉၼႃႇ ဢူတ်းဢဝ်ၼၼ်ႉၼႃႇ ပူၼ်ႉၵႂႃႇၵမ်းလႂ်ၵမ်းၼၼ်ႉ။ ပေႃးမႃးထိုင်မႃးဝၼ်းထူၼ်ႈသွင်ယဝ်ႉၼႆၵေႃႈ လုၵ်ႉဢဝ်တင်ႈတႄႇႁူဝ်ထိုင်တိၼ်ၼေႃႈ မိူၼ်ၼင်ႇၼမ်ႉ မႆႈလႆႈထွင်ႈလူင်း မိူၼ်ႁဝ်းဢၢပ်ႇၼမ်ႉဢႃႈ။ ထွင်ႈတင်ႈတႄႇႁူဝ်ထိုင်တိၼ်ၼႆႉ ႁၢႆမူတ်းဢႃႈ ဢမ်ႇမီးသင်ဢႃႈ ၸဵပ်းၼႆႉ ႁၢႆၵႂႃႇတင်းလႂ်ဢမ်ႇႁူႉ။ ၼမ်ႉႁိူဝ်ႇၼမ်ႉၶႆးၼႆႉ မိူဝ်ႈမၼ်းပႆႇႁၢႆၼႆႉ ပေႃးမိူၼ်မဵတ်ႉၶဝ်ႈၵၢပ်ႇ မိူၼ်ၼင်ႇၾူၼ်ယမ်းဢႃႈ မိူၼ်ၼင်ႇမဵတ်ႉၶဝ်ႈၵၢပ်ႇ မိူၼ်ၼင်ႇၾူၼ်မၢၵ်ႇႁဵပ်းတူၵ်းၼၼ်ႉၼႃႇ။ ယၢင်ႇလူင်း ယၢင်ႇလူင်း ဢၼ်ၸဵပ်းဢၼ်သႅပ်ႇၼႆႉ ဢမ်ႇႁူႉ မၼ်းမႃးၵူႈၽၢႆႇၵူႈပၢႆးဢႃႈ မၼ်းတိုၼ်းဢမ်ႇႁၼ်ၽႂ် ၼႂ်းလေႃးၵလူင်ၼႆႉ ႁၼ်ၵဝ်ၵေႃႉလဵဝ်ၵႃႈ။ ဢၼ်ၸဵပ်းတႃႇလိူဝ်ၵဝ်ၼႆႉ ဢၢပ်ႈတေဢမ်ႇမီးၽႂ် ၼႂ်းထမ်ႇမရုင်ႇ ၼႂ်းဝိႁၢၼ်ဢၼ်ၼႆႉၼႆႉ မိူၼ်ၼင်ႇမီးၵဝ်ၵေႃႉလဵဝ်ၵႃႈ ၵူၺ်းၵႃႈ မၼ်းၸဵပ်းတၢၼ်ႇႁိုဝ်ၵေႃႈ မၼ်းဢမ်ႇၸႂ်ႈၵဝ်လူးၼႆႉ မၼ်းပဵၼ်ဢၼတ်ႉတၵူၺ်းၼႆႉ မၼ်းဢမ်ႇၸႂ်ႈၵဝ်လူး။ ပွင်ႇဢၼ်ၼႆႉၵူၺ်း ဢမ်ႇမီး ဢမ်ႇပွင်ႇသင်ၼမ်ၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းဢမ်ႇမီးဢႃႈ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်း ပေႃးဝႃႈႁဵတ်းၵၢၼ်တြႃးယဝ်ႉၼႆၵေႃႈ ႁဝ်းၶဝ်ႈၸႂ်ၵၢၼ်ၼၼ်ႉၼၼ်ႉ ဢမ်ႇႁူႉ လွင်ႈလုၵ်ႈပဵၼ်ႁိုဝ် လွင်ႈမေးပဵၼ်ႁိုဝ် လွင်ႈပေႃႈလွင်ႈမႄႈပဵၼ်ႁိုဝ် လွင်ႈႁဵတ်းပၢႆးမၢၵ်ႈမီးလီပဵၼ်ၸိူင်ႉၼႆ ဢမ်ႇၶဝ်ႈၸႂ်ဢႃႈ။ ၶဝ်ႈၸႂ်ဝႃႈ မိူဝ်ႈလဵဝ်ၼႆႉ လူဝ်ႇတူၺ်းၸဵပ်းတူၺ်းတုၵ်ႉၶၼႆႉ ဝူၼ်ႉဢၼတ်ႉတတိၵ်းတိၵ်းဢႃႈ။ ၶဝ်ႈၸႂ်ဢၼ်ၼႆႉၵေႃႈ မၼ်းၶႂ်ႈၸဵပ်းပၢၼ်မူၵ်းပၢၼ်တၢႆၵေႃႈ ပွႆႇဢႃႈ ၸုၼ်ႉဢႃႈ။ ၶႂ်ႈၶၢတ်ႇၵေႃႈၶၢတ်ႇ ၶႂ်ႈတၢႆၵေႃႈ ပွႆႇမၼ်းတၢႆၵမ်းၼႆလူး။ ၵိူတ်ႇမႃးၵေႃႈ ႁူႉဝႃႈတေတၢႆဢႃႈ မၢၼ်ႇမၢၼ်ႇဢႃႈ၊ တၢင်းၼႃႈတႄႉ တိုၼ်းတေတၢႆ မၢၼ်ႇမၢၼ်ႇဢႃႈ။ တၢႆၼႂ်းၵၢၼ်တၢင်းလီတႄႉၵေႃႈ မၼ်းၽိတ်းယဝ်ႉၼႆ၊ ၵၢၼ်တၢင်းလီတႄႉ တၢႆၼႂ်းတြႃးၼႆႉၵေႃႈ လီယူႇယဝ်ႉၼႆ။ ဝႆႉၸႂ်ႁတ်းႁၢၼ်ၸိူင်ႉၼၼ်ၼႆၵေႃႈ ၸုၼ်ႉလိပ်းလိပ်းလႅင်လႅင်။ မႃးၼင်ႈပွၵ်ႈထူၼ်ႈသွင်ၵေႃႈ ဢဝ်မိူၼ်ၼင်ႇၼမ်ႉ ထွင်ႈလူင်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ပေႃးထွင်ႈလူင်းယဝ်ႉၵေႃႈ ပေႃးၶႂ်ႈလုၵ်ႉၵႂႃႇ တင်းပျေႃႇတင်းမူၼ်ႈတင်းသိူဝ်းၼႆႉ ထၢင်ႇဝႃႈမၼ်းတေႁၢႆဢႃႈ ၸဵပ်းၼႆႉ မၼ်းႁၢႆၵႂႃႇတင်းလၢႆမူတ်းၵေႃႈဢမ်ႇႁူႉ၊ ဢိတ်းၼိုင်ႈၵေႃႈဢမ်ႇမီး၊ မွၵ်ႈသဵၼ်ႈၶဵမ်ၵေႃႈဢမ်ႇမီး၊ ႁၢႆပႅတ်ႈသဵင်ႈသဵင်ႈ။ ဢေႃႈ တြႃးဝႃႈၼႆႉ မီးတႄႉလူးၼႆ။ ၸွင်ႇတေမီးၸႂ်ယုမ်ႇယမ်သတ်ႉထႃႇမႃးတႄႉတႄႉ မိူဝ်ႈပွၵ်ႈၼၼ်ႉ။ ဢၼ်ၼႆႉ တူဝ်ထူပ်းတီႈၸဝ်ႈႁဝ်း မႃးလဝ်ႈလၢတ်ႈၼႄ တၵႃႇႁဝ်းၶဝ်၊ ႁဝ်းၵေႃႈယၢမ်ႈပဵၼ်မိူၼ်တၵႃႇႁဝ်းၶဝ်ၼင်ႇၵဝ်ႇ။ ပေႃးပဵၼ်ၼၼ်ၼႆ တြႃးၼႆႉ ၶႂ်ႈႁဵတ်းတိၵ်းတိၵ်းဢႃႈ ၶႂ်ႈၵၢၼ်ႉဢႃႈ။ ပေႃးယူႇယူႇမႃးၼႆ ပေႃးၼင်ႈၵႂႃႇထႅင်ႈပွၵ်ႈဢႃႈ ၵေႃႈၸဵပ်းၼႆႉ မၼ်းဢမ်ႇမီးယဝ်ႉလူး။ ပေႃးၸဵပ်းဢမ်ႇမီးယဝ်ႉၼႆၵေႃႈ ပဵၼ်သွင်ဢၼ်ပႅတ်ႈဢႃႈ။ ၸႂ်ၵေႃႈႁၼ် မိူၼ်ၼင်ႇဝိၺ်ႇၺၢၼ်ႇ မၼ်းၵေႃႈယူႇတၢင်းၼိူဝ်လႄႈ ႁၼ်ႁဝ်းတိုၵ်ႉၼင်ႈ ႁၼ်ပိူၼ်ႈတင်းၼမ် မၼ်းပႆႇၸႂ်ႈတူဝ်လူးၼႆ။ ပေႃးဝုၼ်ဝႃႈ ႁႂ်ႈတူၺ်းၸဵပ်းဝႃႈ ပွၵ်ႈၶိုၼ်းမႃးတူၺ်းၸဵပ်းၶိုၼ်းၼႃႇ။ သူႈသူႈတြႃးၼႆႉ ပေႃးပဵၼ်ဝတ်းပဵၼ်ဢႆၼႆႉ ၼမ်ႉမုၵ်ႈၶီႈမုၵ်ႈၼႆႉ လႆလူင်း လႆလူင်းၼႆႉ ပေႃးလႆႈဢဝ်ၽႃႈၸဵတ်ႉလႄႈ မႃးဝၼ်းၶေႃးဝႆႉ ၼမ်ႉလၢႆးၼႆႉ ဢွၵ်ႇတီႈလႂ်မႃး ဢမ်ႇႁူႉဢႃႈ။ ပေႃးမႃးတုင်းၼႆႉ မၼ်းတေမီးပဵၼ်လၢႆၵွင်ႈၵေႃႈ ဢမ်ႇႁူႉ ၼမ်ႉၼၼ်ႉ မၼ်းဢွၵ်ႇယဝ်ႉဢွၵ်ႇထႅင်ႈ ဢွၵ်ႇယဝ်ႉဢွၵ်ႇထႅင်ႈ မိူၼ်ႁဝ်းမႃးဝူၼ်ႉတူၺ်းၼႆႉ မၼ်းမိူၼ်ႁဝ်းႁုင်ၶဝ်ႈဢႃႈ။ ပေႃးဝႃႈမၼ်းၾူတ်ႉမႃးယဝ်ႉ ၼမ်ႉမၼ်းတေဢွၵ်ႇၼႃႇၼေႃႈ။ ပေႃးမၼ်းပႆႇႁႅင်ႈ မၼ်းပႆႇသုၵ်းၼႃႇ ၶဝ်ႈၼႆႉ မၼ်းတေမိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဝႆႉပဵၼ်သွင်ဢၼ်ၸိူင်ႉၼၼ် ၼမ်ႉလၢႆးၵေႃႈလူဝ်ႇတူၺ်း ၸဵပ်းၵေႃႈလူဝ်ႇတူၺ်း မၼ်းဢမ်ႇႁူႉတေတူၺ်းဢၼ်လႂ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ဢဝ်ၽႃႈၸဵတ်ႉဝၼ်းၶေႃးဝႆႉလီလီ ၶႂ်ႈတူၵ်းၵေႃႈပွႆႇတူၵ်းယူႇတီႈၼၼ်ႈၼႃႇ။ မၢင်ပွၵ်ႈ ပေႃးႁဝ်းၵႆႉၸဵတ်ႉၼႆသမ်ႉ မၼ်းၼိုင်ၸွမ်းဢဝ်ၼႃႇ ပေႃးၶႂ်ႈၶႅမ်ႉၼႃႇၵေႃႈ ဝၢႆးၼၼ်ႉမႃးၵေႃႈ ႁဝ်းမိူဝ်းသၵ်ႉၵေႃႈယဝ်ႉၼႃႇ ၸၢင်ႈၵႂႃႇပဵၼ် သိုဝ်ႉမႃးၼမ်ၼမ်ဢႃႈ ၽႃႈၸဵတ်ႉၼၼ်ႉ ဢဝ်မႃးဝၼ်းၶေႃးဝႆႉလီလီၵေႃႈ ႁဝ်းလူဝ်ႇတူၺ်းၸဵပ်းလီလီၵူၺ်း။ ႁဝ်းဢမ်ႇလူဝ်ႇၵႂႃႇၸႂ်တိတ်းၼမ်ႉလၢႆးဢႃႈ။ ၵမ်းမၢင်ပွၵ်ႈ တေဢၢႆပိူၼ်ႈယဝ်ႉ ယူႇ ပိူၼ်ႈယူႇၸမ်ႁဝ်းမဵၼ်ယဝ်ႉၼႆ မၼ်းမဵၼ်ၼင်ႇၵဝ်ႇ ၵူၼ်းႁဝ်းတႄႉ မၼ်းမဵၼ်။ မၢင်ပွၵ်ႈ ႁဝ်းၵႂႃႇၶဝ်ႈႁွင်ႈၼမ်ႉႁွင်ႈသူမ်ႈၼႆႉ ၼင်ႈယူႇတင်းဝၼ်း ယင်းမဵၼ်ၼင်ႇၵဝ်ႇလူး။ ပေႃးမဵဝ်းဢမ်ႇၸိူဝ်ႉၵၼ်တႄႉၵေႃႈ ႁွမ်ၵႂႃႇၵေႃႈ တိုၼ်းမဵၼ်ယူႇဢႃႈ။ မဵဝ်းမၼ်းမီးလွင်ႈတၢင်းယၢၼ်ႇသူႇၵၼ် ၽိတ်းပိူင်ႈၵၼ်တႄႉ မၼ်းမဵၼ်ၵၼ်ၼင်ႇၵဝ်ႇ။ ဢဝ်ဝႆႉၸႂ်တီႈၼႆႈၵမ်းၼိုင်ႈဢႃႈ။ မၼ်းပဵၼ်ထၢတ်ႈၼမ်ႉၼႃႇၼေႃႈ။ မိူၼ်ၼင်ႇလူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ ပေႃးဝႃႈမိူဝ်ႈၼမ်ႉ မိူဝ်ႈၶဝ်ႈမၼ်းတေသုၵ်းၼၼ်ႉၵေႃႈ ၼမ်ႉမၼ်းၽူတ်ႉလူး၊ ပေႃးၼမ်ႉၽူတ်ႉၵေႃႈ ဢၢႆမၼ်းၶိုၼ်ႈဢဝ်ၼႃႇ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ ၼမ်ႉၵေႃႈ မၼ်းၵေႃႈတေမေႃဢွၵ်ႇၼင်ႇၵဝ်ႇ။ မိူဝ်ႈၸဝ်ႈႁဝ်းတႄႉၵေႃႈ ဢွၵ်ႇတႄႉဢွၵ်ႇၼႃႈၼင်ႇၵဝ်ႇ။ ၼမ်ႉမုၵ်ႈၼမ်ႉလၢႆးၼႆႉ လုၵ်ႉတီႈလႂ်မႃးၵေႃႈဢမ်ႇႁူႉ၊ ပဵၼ်ဝတ်းယဝ်ႉဢမ်ႇၵႃး ပဵၼ်ဢႆ ပဵၼ်ဢႆယဝ်ႉဢမ်ႇၵႃး သမ်ႉၶႆႈသႂ်ႇၼၢဝ်သႂ်ႇ ပဵၼ်ဝတ်းသႂ်ႇယွၼ်ႉမၼ်းတင်းဢႃႈ။ တၢင်ႇၵေႃႉၵေႃႈ တေၵူဝ်တေၵၢၼ်ႉၼင်ႇၵဝ်ႇ။ တၢႆၵေႃႈ ပွႆႇမၼ်းတၢႆလူးၼႆ ပေႃးဢမ်ႇၸၢင်ႈလၢတ်ႈၵႂၢမ်း မိူၼ်ပွၵ်ႈၼၼ်ႉတၢၼ်းႁဝ်းၼႆႉ ပေႃးၼင်ႈ ၼင်ႈ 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 ၸိူင်ႉၼႆၵေႃႈ ထိုင်တီႈ ၸႂ်တူဝ်ၼၼ်ႉ မၼ်းပေႃးၶၢတ်ႇပႅတ်ႈဢႃႈ။ ၸႂ်ႁူႉတူဝ်ၼၼ်ႉၶၢတ်ႇပႅတ်ႈ။ ပေႃးၸႂ်ႁူႉတူဝ်ၼၼ်ႉၶၢတ်ႇပႅတ်ႈယဝ်ႉၼႆၵေႃႈ ၵူၺ်းၵႃႈ မိူဝ်ႈမၼ်းတေၶၢတ်ႇၼႆႉ လုၵ်ႈဢၼ်ဝႃႈၼႆႉ ဢွၵ်ႇမႃးၵမ်းလဵဝ်ဢႃႈ သီႇၵေႃႉၼႆႉ လုၵ်ႈမႂ်းတေႁဵတ်းႁိုဝ် တေတၢႆ၊ ပေႃးမႂ်းတၢႆၼႆ ၽႂ်တေတူၺ်းလႃႇၼႆ ၽႂ်တေလုမ်းလႃးၼႃႇ။ မႄႈၶဝ်ၵေႃႈမီးယူႇလူးၼႆ တိုၵ်ႉတိုၵ်ႉမၼ်းၵေႃႈ ၶဝ်ဢမ်ႇမီးသင်ၵေႃႈ ၶဝ်ဢဝ်ၵွၵ်းၵႂႃႇယွၼ်းၵိၼ်ၵေႃႈ ဢမ်ႇပဵၼ်သင်ယဝ်ႉၼႆ ၶဝ်ၵေႃႈပူၼ်ႉ 10 ပၢႆၵူႈၵေႃႉလူး 5 6 7 ပီၵူႈၵေႃႉလူးၼႆ ဢၼ်ႁဝ်းမႃးႁဵတ်းၵၢၼ်တြႃးတၢႆတႄႉၵေႃႈ မၼ်းပဵၼ်သင်ယဝ်ႉၼႆ ႁဝ်းဢမ်ႇၸႂ်ႈၵၢၼ်ၼိပ်ႉၸၵ်းၽႂ်ၼႆ ပေႃးတေတတ်းသိၼ်ၸႂ်ၸိူင်ႉၼႆၵေႃႈ တၢႆၵေႃႈပွႆႇမၼ်းတၢႆလႃႇၼႆၵေႃႈ ဢဝ်ၶၢတ်ႇပႅတ်ႈဢႃႈ ၸႂ်ႁူႉတူဝ်ၼၼ်ႉ။ ပေႃးၸႂ်ႁူႉတူဝ်ၼၼ်ႉၶၢတ်ႇပႅတ်ႈယဝ်ႉၼႆၵေႃႈ ၸႂ်ဝေႇတၼႃႇၼႆႉၵေႃႈ ႁၢႆပႅတ်ႈဢႃႈ။ ပေႃးၸႂ်ႁူႉၶၢတ်ႇယဝ်ႉၵေႃႈ ဝေႇတၼႃႇၵေႃႈႁၢႆ၊ ပေႃးဝေႇတၼႃႇႁၢႆယဝ်ႉၵေႃႈ ယုၵ်ႉၵေႃႈၵိုတ်းပႅတ်ႈဢႃႈ။ ၸႂ်မၼ်းတူင်ႉဢွၵ်ႇၵေႃႈ ၵိုတ်းပႅတ်ႈဢႃႈ၊ ၵိုတ်းပႅတ်ႈယဝ်ႉၵေႃႈ တၢႆပႅတ်ႈယဝ်ႉၵေႃႈၼႆ။ ပေႃးတၢႆပႅတ်ႈယဝ်ႉ တိုၼ်ႇမႃးၵေႃႈ ပဵၼ်ၵူၼ်းမႂ်ႇယဝ်ႉဢႃႈ၊ မၼ်းဢမ်ႇၸႂ်ႈမိူၼ်ၼင်ႇၵူၼ်းၵဝ်ႇဢႃႈ။ ဢၼ်ၼႆႉ ပေႃးႁဵတ်းၵျၢင်ႉတိုဝ်းၵမ်ၵႂႃႇၼႆၵေႃႈ ႁဝ်းတေလႆႈထူပ်းလႆႈၺႃးၼင်ႇၵဝ်ႇ။ ဢေႃႈ တူဝ်ၸဝ်ႈႁဝ်းၵေႃႈ လႆႈထူပ်းလႆႈၺႃးမႃး။ ၼၼ်ႉတႄႉၵေႃႈ ၽႂ်ၶႂ်ႈထွမ်ႇၶႂ်ႈငိၼ်းၼႆၵေႃႈ ၵႂႃႇထွမ်ႇတူၺ်းတီႈတူဝ်ထူပ်းၼၼ်ႉၼႃႇ၊ မၼ်းႁဵတ်းဝႆႉတီႈၼႂ်းယူႇထုပ်ႉမီးယူႇ။ ႁဝ်းတေလၢတ်ႈၵႂႃႇၵေႃႈ မၼ်းတေယၢဝ်းၵႂႃႇ၊ ၵွပ်ႈပိူဝ်ႈႁဝ်းဢဝ်တူဝ်ထူပ်း မႃးလၢတ်ႈႁေႃးၶႆႈၼႄၵၼ်ၼႆႉ ပေႃးႁဝ်းယိူၼ်ႉလႆႈ ၶၢမ်ႇလႆႈတႄႉၼႆၵေႃႈ တေလႆႈထူပ်းလႆႈၺႃးယူႇ တြႃးဝႃႈၼၼ်ႉ မၼ်းမီးတႄႉယူႇ။ ပေႃးႁဝ်းႁဵတ်းၵေႃႈ မၼ်းဢမ်ႇၸႂ်ႈမီးၼႂ်းပပ်ႉၼႂ်းလိၵ်ႈၼႂ်းလၢႆး မၼ်းဢမ်ႇၸႂ်ႈဝႃႈမီးၼႂ်းသူပ်းၼႂ်းၵမ်း ဢမ်ႇၸႂ်ႈ။ ပေႃးႁဵတ်းလႆႈ မၼ်းယူႇတီႈတူဝ်ၽႂ်လႂ်ၸႂ်မၼ်းၵူႈၵေႃႉ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ မၼ်းဢမ်ႇမီးၶိင်ႇ ဢမ်ႇမီးၶႃႈယႃႉ ၶၢဝ်းယၢမ်းဢႃႉ ႁဵတ်းၶၢဝ်းယၢမ်းလႂ်ၵေႃႈ မၼ်းတေလႆႈၶၢဝ်းယၢမ်းၼၼ်ႉ။ တႄႇဝႃႈ ၶၢဝ်းယၢမ်းမၼ်းမီးၵႃႈမီးၶၼ်ၼႆႉ ပဵၼ်ၶၢဝ်းယၢမ်းတီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၼႃႇ ၼႂ်းမၵ်ႉၵရႃႇ 38 ၵေႃႈမီးဝႆႉယူႇ။ ၵႃႇလဝေႃး ၸ ၼိဝႃႇတေႃး ၸ သၼ်ႇတုထိၺ်ႇၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိၺ်ႇၸ ဢေႇတမင်ႇၵရမုတ်ႉတမင်ႇ။ ၵႃႇလၶၢဝ်းယၢမ်းလႂ်ၼႆႉ ႁဝ်းလႆႈမႃးႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၼၼ်ႉၼႃႇ ပဵၼ်ၵႃႇလၶၢဝ်းယၢမ်းတီႈဢၼ်သၢင်ႇထုၵ်ႇ ပဵၼ်ၵႃႇလၶၢဝ်းယၢမ်းတီႈပဵၼ်မင်ႇၵလႃႇ။ ပတိလူဝ်ႇသဝႃႇသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိၺ်ႇၸ ဢေႇတမင်ႇၵရမုတ်ႉတမင်ႇ ၼႆႉ ဢွင်ႈတီႈလႂ်ၵေႃႈယဝ်ႉၼႆႉ ပဵၼ်ဢွင်ႈတီႈတႃႇတေႁဵတ်းႁႂ်ႈဢဝ်ဢွၵ်ႇပူၼ်ႉမူၼ်ႉလွတ်ႈၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉၵေႃႈ ပဵၼ်ဢွင်ႈတီႈတီႈဢၼ်မင်ႇၵလႃႇဝႃႈ။ ပၼိတႃႇၼၼ်ႇၸ သေႇဝၼႃႇ ဢသေႇဝၼႃႇၸ ပၼိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်ႇ။ ယႃႇပေႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီ ၵူၼ်းမီးသိၼ်မီးထမ်းၼႆႉၼႃႇ။ ပေႃးၵႂႃႇဢႅဝ်ႇၵႂႃႇမူၼ်ႈၵႂႃႇသိူဝ်း ၼၼ်ႉတႄႉပိူၼ်ႈႁွင်ႉဝႃႈ ဢၼ်ၼၼ်ႉတႄႉ မၼ်းႁဵတ်းငၢႆႈႁႃငၢႆႈၼႃႇၵေႃႈ တႃႇတေမႃးၼင်ႈၼႆႉလႄႈ ပွႆႇၽႃႈဝၢင်း ၵူႈၸိူဝ်ႉၵူႈလွင်ႈ တူဝ်ၵႅပ်ႉတူဝ်ၶၢဝ်းၵေႃႈလီ ပွႆႇၽႃႈဝၢင်း 9 ဝၼ်း 10 ဝၼ်း 11 ဝၼ်းၼႆႉၵေႃႈလီၼႆႉ တႃႇတေဢွၼ်ၵၼ်မႃးၵျၢင်ႉတိုဝ်းၵမ် ဢဝ်သိၼ်ဢဝ်ထမ်း လိူဝ်သေၼၼ်ႉ ႁဵတ်းၵၢၼ်တြႃးဝၼ်းလႂ်သီႇပွၵ်ႈၼႆႉၵေႃႈ ပေႃးႁဝ်းဢမ်ႇမီးဝႆႉၵေႃႉထမ်ႇမမိတ်ႉသူၺ်ႇလီ ဢမ်ႇမီးၵေႃႉလီၼႆၵေႃႈ ဢမ်ႇႁဵတ်းလႆႈၼင်ႇၵဝ်ႇ။ ၼႆႉၵေႃႈ ပိူဝ်ႈၼၼ် ဢဝ်မႃးၵျၢင်ႉတိုဝ်းၵမ် ပဵၼ်သၼ်ႇထႃႉဢၼ်လဵဝ်ၵၼ် လူင်းႁိူဝ်းလမ်းလဵဝ်ၵၼ်ၼႆလႄႈ သဵၼ်ႈတၢင်းပဝ်ႉမၢႆပဵၼ်ဢၼ်လဵဝ်ၵၼ်ၼႆလႄႈ ၸင်ႇတေႁွင်ႉဝႃႈ ပၼ်ႇလိတႃႇၼၼ်ႇၸ ႁဝ်းႁဵတ်းၵေႃႉၵူၼ်းလီဝႃႈ။ ပေႃးႁဵတ်းၵေႃႉၵူၼ်းလီၵေႃႈ ႁဝ်းတေပဵၼ်ၵူၼ်းလီ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ မၼ်းထုၵ်ႇတီႈႁိမ်ဢဝ်ႁဵတ်းဢဝ်ၼႆႉ ၵွပ်ႈပိူဝ်ႈမၼ်းႁႃလႆႈငၢႆႈငၢႆႈ မၼ်းပဵၼ်ဢၼ်ႁႃယၢပ်ႇလႆႈတႄႉတႄႉ။ ဝႃႇသၼႃႇမၼ်းတေမိူၼ်ၵၼ် တေမီးသၼ်ႇတႃႉၵၢင်ၸႂ်မိူၼ်ၵၼ် ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈဝႃႈ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၵၼ်ယူႇမိူဝ်ႈလဵဝ်ၼႆႉၼႆႉၵေႃႈ ၼႆႉ မၼ်းၵေႃႈဢမ်ႇမီးသင်ၼမ်ၼင်ႇၵဝ်ႇ။ ပေႃးထိုင်မႃးမိူဝ်ႈၶၢဝ်းယၢမ်းမိူဝ်ႈလဵဝ်တႄႉၵေႃႈ ႁူႉဝႃႈ မၼ်းတေၸဵပ်းမႃးၵူႈၵေႃႉဢႃႈ။ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇၼႆႉ မၼ်းမႃးၵမ်းၼႆႉ ၸႂ်ဢၼ်ဝႃႈၼႆႉ မၼ်းၵွႆႈၼိမ်မႃးလွႆးလွႆးဢႃႈ။ ပေႃးႁဝ်းဢမ်ႇၵႆႉၽိုၼ်ႉၼႃႇ ပေႃးႁဝ်းၽိုၼ်ႉတႄႉၵေႃႈ မၼ်းၼိမ်ၼင်ႇၵဝ်ႇ။ ၶွင်မၼ်းၵႂႃႇၸွမ်း လွင်ႈဢၼ်ၽိုၼ်ႉဢၼ်ၼိုင်ႈၵေႃႈ ၸႂ်ၵေႃႈပိဝ်ၸွမ်း ၽူင်ႉပိဝ်ၸွမ်း ၽူင်ႉပိဝ်ၵေႃႈ ၶႂ်ႈလပ်းၶႂ်ႈၼွၼ်းၵၼ်ၼႃႇ။ ပေႃးမၼ်းၸဵပ်းတႄႉတႄႉၼၼ်ႉ ပေႃးဢမ်ႇၶႂ်ႈလပ်းၶႂ်ႈၼွၼ်းၵေႃႈ ၸႂ်ပိဝ်ၵၼ်ၼႃႇ။ ပေႃးမၼ်းၸဵပ်းတႄႉတႄႉ တုၵ်ႉၶတႄႉတႄႉၼႆႉ ၸႂ်ပိဝ်ဢၼ်ဝႃႈၼႆႉ ဢမ်ႇမီး။ ဢၼ်ၶႂ်ႈလပ်းၶႂ်ႈၼွၼ်းၵေႃႈ မၼ်းဢမ်ႇမီးဢႃႈ။ ဢၼ်မၼ်းၸဵပ်းၵႅၼ်ႇတွင်ႉတွတ်ႇၼႄသၢၼ်ၼႆႉ မၼ်းပဵၼ်သဵတ်ႈၸႃႇၼၼ်ႉ ပဵၼ်ထမ်းဢႃႈ ပဵၼ်တြႃး။ ဢၼ်ႁဝ်းမႃးၼင်ႈတြႃး ဢတ်ႉထုတ်ႈတြႃးၼၼ်ႉ ပေႃးဝႃႈႁဝ်းႁၼ်ၸဵပ်းၼႆ ပွင်ႇဝႃႈႁဝ်းႁၼ်တြႃးယဝ်ႉၼၼ်ႉ။ ဢမ်ႇၸႂ်ႈဝႃႈ ဢလူဝ်း မႃးၼင်ႈမိူဝ်ႈလႂ်ၵေႃႈ ၸဵပ်းယူႇတိၵ်းတိၵ်းဢႃႈ မၼ်းတေႁၢႆမိူဝ်ႈလႂ်ဢႃႈၼႆ။ ပေႃးမၼ်းႁၢႆၵေႃႈ မၼ်းတေဢဝ်ယၢင်ႇႁဵတ်းတြႃးဢဝ်လႃႇ ဢမ်ႇၸၢင်ႈႁဵတ်းတြႃးဢဝ်။ မိူၼ်ႁဝ်းၶီႇလူတ်ႉၶီႇၵႃး ပေႃးၼမ်ႉမၼ်းဢမ်ႇမီးၼႆ ႁဝ်းတေၵႂႃႇလႆႈၸိုင် ဢမ်ႇၵႂႃႇလႆႈဢဝ်ၼႃႇ။ ပေႃးၼမ်ႉမၼ်းမၼ်းသဵင်ႈယဝ်ႉၵေႃႈ ၵႃးၼႆႉ ဢမ်ႇၸၢင်ႈၵႂႃႇဢဝ်လူး။ ပေႃးၼမ်ႉမၼ်းမၼ်းတႅၵ်ႇၵေႃႈ ၵမ်းၵႃးၵႂႃႇယွၼ်ႉမၼ်းၵွၼ်ႇ။ ၵွပ်ႈပိူဝ်ႈၼၼ် ဢၼ်ၸဵပ်းဢၼ်ၵႅၼ်ႇၼႆႉ မၼ်းမိူၼ်ၼမ်ႉမၼ်းၵႃးၼႃႇ၊ ပေႃးမၼ်းဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈသိုပ်ႇၶၢဝ်းတၢင်းၵႂႃႇၼႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈယင်းတိုၵ်ႉမီးၸဵပ်းမီးတုၵ်ႉၶယူႇၼႆ ပွင်ႇဝႃႈ တြႃးၼႆႉ ႁဝ်းတူၺ်းလႆႈလီလီ။ ႁဝ်းလူဝ်ႇမေႃယွမ်းႁပ်ႉမၼ်းလႆႈၵူၺ်း။ ၸင်ႇဝႃႈ ႁၼ်တုၵ်ႉၶၵေႃႈႁၼ်တြႃး၊ ႁၼ်တြႃးၵေႃႈႁၼ်ၽြႃးၼၼ်ႉၼႃႇ၊ ႁၼ်ၸဵပ်းၵေႃႈႁၼ်တုၵ်ႉၶ၊ ႁၼ်တုၵ်ႉၶၵေႃႈႁၼ်တြႃး၊ ႁၼ်တြႃးၵေႃႈႁၼ်ၽြႃးၼၼ်ႉၼႃႇ။ ပေႃးၵူဝ်ၸဵပ်းၵူဝ်တုၵ်ႉၶၵေႃႈ ပွင်ႇဝႃႈ ၵူဝ်တြႃးၵူဝ်ၽြႃးၼၼ်ႉၼႃႇ။ ပေႃးဢမ်ႇၶႂ်ႈလႆႈၸဵပ်း ဢမ်ႇၶႂ်ႈလႆႈတုၵ်ႉၶၵေႃႈ ပွင်ႇဝႃႈ ဢမ်ႇၶႂ်ႈလႆႈတြႃးၼၼ်ႉၼႃႇ၊ ဢမ်ႇၶႂ်ႈလႆႈၽြႃး၊ ဢမ်ႇၶႂ်ႈႁူႉၸၵ်းၽြႃးၼၼ်ႉၼႃႇ၊ ဢမ်ႇၶႂ်ႈထူပ်းၺႃးၽြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼႆႉ ႁူႉဝႃႈမၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆႉ ႁဝ်းတိုၼ်းႁူႉ ဢၼ်မၼ်းလီၼႆႉ မၼ်းလီသိုဝ်ႈၼႆႉ။ ပေႃးႁၼ်ၸဵပ်းႁၼ်တုၵ်ႉၶမႃးယဝ်ႉၼႆႉ ၸႂ်ဢၼ်ၽူင်ႉပိဝ်ဢႃႈ ၸႂ်တီႈဢၼ်ၸႂ်တိတ်းလုၵ်ႈတိတ်းလၢၼ်ဝႃႈ ၸႂ်တိတ်းႁေႃတိတ်းႁိူၼ်းဝႃႈ ၸႂ်တိတ်းဢူၵ်းၸႃႇၶူဝ်းၶွင်ငိုၼ်းၶမ်းၼႆႉ ဢမ်ႇမီးဢႃႈ ႁၢႆပႅတ်ႈဢႃႈ တူၺ်းလီလီ။ ပေႃးမၼ်းၸဵပ်းမႃး ပေႃးဝႃႈမၼ်းၸဵပ်းမႃးတႄႉတႄႉၼႆႉ ဢၼ်တၢင်းၼွၵ်ႈမၼ်းႁၢႆပႅတ်ႈသဵင်ႈသဵင်ႈ။ ဢၼ်ၼႆႉၼႃႇ ၼမ်ႉတွၼ်းမၼ်း။ မၢင်ပွၵ်ႈၼႆႉ တုၵ်ႉၶဝႃႈၼႆႉ ႁဝ်းယူႇၼိူဝ်ငိုၼ်းၵိၼ်ၼိူဝ်ၶမ်း ယူႇႁိူၼ်းသၢမ်ၸၼ်ႉသီႇၸၼ်ႉ မီးလူတ်ႉၵႃးဢေႃႈ သီႇႁႃႈလမ်းၵေႃႈယဝ်ႉဢႃႈ။ ပေႃးဝႃႈယင်းတုၵ်ႉၶၸႂ်ယူႇၼႆ ယူႇတီႈလႂ်ၵေႃႈ မၼ်းဢမ်ႇမူၼ်ႈသိူဝ်း။ မၼ်းတိုၵ်ႉတုၵ်ႉၶယူႇၼေႃႈ။ ပဵၼ်ၶုၼ်ႁေႃၶမ်းၵေႃႈယဝ်ႉဢႃႈ ၵိၼ်ၼိူဝ်ငိုၼ်း ၶီႈသႂ်ႇၼိူဝ်ၶမ်းၵေႃႈ ပေႃးယင်းမီးတုၵ်ႉၶၸႂ်ယူႇၵေႃႈ ဢမ်ႇပဵၼ်ဢၼ်ပျေႃႇ။ ပဵၼ်ပေႃႈလဵင်ႉမႄႈလဵင်ႉလူင်ၵေႃႈ ပေႃးယင်းတုၵ်ႉၶၸႂ်ယူႇၵေႃႈ မၼ်းဢမ်ႇပျေႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈမၼ်းမီးလွင်ႈတၢင်းတုၵ်ႉၶၸႂ် ဝူၼ်ႉလွင်ႈၵေႃႉၼႆႉၵေႃႉၼၼ်ႉၼႆႉ မၼ်းပျေႃႇလူး။ မီးသင်ၵေႃႈပျေႃႇဢႃႈ ပေႃးမီးၵေႃႈၶႅၼ်းပျေႃႇဢႃႈ။ ႁႃတီႈဝႃႈမၼ်းမီးဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢႃႇႁႃႇရတၢင်းၸႂ်ၼႆႉ မၼ်းလီလဵင်ႉဝႆႉယူႇ လီပွၼ်ႈလီပၼ်မၼ်းၵိၼ်ယူႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃးၼႆႉၼႆလႄႈ ႁဝ်းမႃးၼင်ႈလႄႈ မၼ်းၸဵပ်းၼႆႉ ယႃႇပေထၢင်ႇဝႃႈ မၼ်းပဵၼ်ၶွင်ဢၼ်ဢမ်ႇလီၼၼ်ႉၼႃႇ။ ဢၼ်ၸဵပ်းၼၼ်ႉၼႃႇ မၼ်းတေႁဵတ်းႁႂ်ႈၸႂ်ၼိမ်၊ တုၵ်ႉၶၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းႁူႉတူဝ် ႁူႉတူဝ်ၸိူင်ႉလႂ်ၼႆ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်၊ မၼ်းဢမ်ႇၸႂ်ႈတူဝ်ၽႂ် ပဵၼ်တူဝ်ႁဝ်းၼႆႉ။ ၵူၺ်းၵႃႈ ႁဝ်းလႆႈႁၵ်ႉမၼ်းယူႇ ၵူၺ်းၵႃႈ မၼ်းဢမ်ႇႁၵ်ႉႁဝ်း။ ပေႃးမၼ်းႁၵ်ႉႁဝ်းတႄႉ မၼ်းဢမ်ႇလူဝ်ႇထဝ်ႈၼေႃႈ၊ မၼ်းဢမ်ႇလူဝ်ႇပဵၼ်တၢင်းၸဵပ်းတၢင်းမႆႈၼႆႉ မၼ်းဢမ်ႇလူဝ်ႇတၢႆ။ ၵွပ်ႈပိူဝ်ႈမၼ်းဢမ်ႇႁၵ်ႉႁဝ်း ႁဝ်းလႆႈလုမ်းလႃးမၼ်းယူႇ ပွတ်ႈပၼ်မၼ်း သုၵ်ႈပၼ်မၼ်း သီပၼ်မၼ်း သူၺ်ႈပၼ်မၼ်း လၢင်ႉပၼ်မၼ်း ပွတ်ႈပၼ်မၼ်းယူႇ သႂ်ႇပၼ်မၼ်းယူႇ ဢဝ်ဢွၵ်ႇပၼ်မၼ်းယူႇ။ ၵူၺ်းၵႃႈ မၼ်းသမ်ႉဢမ်ႇႁၵ်ႉႁဝ်း။ ပေႃးႁဝ်းလိုမ်းႁၢင်ႈလိုမ်းတူဝ်ၵမ်း မၼ်းၵေႃႈဢမ်ႇလႆႈဢဝ်ဢႃႈ။ မၼ်းၵေႃႈသႂ်ႇပၼ်ႁဝ်းဢႃႈ ဝၢင်းပၼ်ႁဝ်းလီလီဢႃႈ။ ၵွပ်ႈပိူဝ်ႈၼၼ် ႁဝ်းလႆႈႁၵ်ႉမၼ်း မၼ်းဢမ်ႇႁၵ်ႉႁဝ်းၼႆႉ တီႈတႄႉတႄႉ မၼ်းဢမ်ႇၸႂ်ႈၶွင်ႁဝ်း ဝႃႈတႄႉမၼ်း။ မၼ်းမီးပုၼ်ႈၽွၼ်းၸိူဝ်းၵေႃႈ ႁဵတ်းၵႂႃႇတၢမ်းမၼ်း ပုၼ်ႈၽွၼ်းတီႈမၼ်းမီးၵူၺ်းၼႆႉ။ ႁဝ်းၵႂႃႇႁၵ်ႉမၼ်း ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၵေႃႈ ဢမ်ႇလီၼင်ႇၵဝ်ႇ။ မၼ်းၵေႃႈပိူင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႆႉ။ ၸင်ႇဝႃႈ ႁဝ်းမႃးၼင်ႈတြႃးယဝ်ႉ ႁဝ်းၸင်ႇတေႁၼ်ၼေႃႈ။ ဢေႃႈ ပေႃးမၼ်းပဵၼ်ၵဝ်တႄႉတႄႉ မၼ်းဢမ်ႇလူဝ်ႇၸဵပ်း ဢမ်ႇလူဝ်ႇၵူၼ်ႈ ဢမ်ႇလူဝ်ႇၶိုၼ်ႈလူး ဢမ်ႇလူဝ်ႇထဝ်ႈ ဢမ်ႇလူဝ်ႇပဵၼ်လူး။ ၵွပ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်။ ဢၼ်ၽြႃးပဵၼ်ၸဝ်ႈ ပုတ်ႉထၸဝ်ႈဝႃႈၼႆႉ ဢၼတ်ႉတ ဝႃႈၼႆႉ ရူႇပၶၼ်ႇထႃႇ ဢၼတ်ႉတ ဝႃႈၼႆႉ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ ၸႂ်ႈတႄႉၼႆၼႆႉ။ တီႈတႄႉၵေႃႈ ႁဝ်းလူဝ်ႇပွင်ႇၸိူင်ႉၼႆၵူၺ်းၼႃႇ။ ပေႃးႁဝ်းပွင်ႇၸိူင်ႉၼႆလႆႈယဝ်ႉၼႆၵေႃႈ ႁဝ်းၵေႃႈတေလႆႈႁတ်းမႃး၊ ဢၼ်ႁဝ်းဢမ်ႇယၢမ်ႈႁူႉၵေႃႈ ႁဝ်းႁူႉမႃး၊ ဢၼ်ႁဝ်းႁူႉဢိတ်းၵေႃႈ ႁူႉၼမ်ၼမ်၊ ဢၼ်ႁဝ်းႁူႉၼမ်ၼမ်ၵေႃႈ ႁူႉတႄႉတႄႉ၊ ဢၼ်ႁဝ်းႁတ်းၸုၼ်ႉဢိတ်းၵေႃႈ ႁတ်းၸုၼ်ႉၼမ်ၼမ်မႃး၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်း။ ၵွပ်ႈပိူဝ်ႈၼၼ် ဝိပသ်သၼႃႇၼႆႉ ယၵ်ႉတူၺ်းၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်။ တီႈဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ ၵွပ်ႈပိူဝ်ႈႁဝ်းႁၵ်ႉတူဝ်ၵူဝ်တၢႆ ၵွပ်ႈပိူဝ်ႈႁဝ်းယုမ်ႇမႃးပဵၼ်ၶွင်ႁဝ်းၼၼ်ႉၼႃႇ ႁဝ်းၸင်ႇလႆႈႁၵ်ႉတူဝ်ၵူဝ်တၢႆ။ ဢေႃႈ တီႈတႄႉ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႃႇ၊ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူးၼႆႉ ပဵၼ်ဢၼတ်ႉတ။ ပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ။ တူဝ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၵေႃႈၼႆ ပေႃးမၼ်းမႃးတီႈၸႂ်ၼႆႉၵေႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ၼႃႇ။ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉဝူၼ်ႉတၢင်းလင်၊ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉဝူၼ်ႉတၢင်းၼႃႈ၊ ဢေႃႈ မိူဝ်ႈလဵဝ်ၼႆႉ ၸႂ်ဢမ်ႇဝူၼ်ႉသင်၊ ဢေႃႈ မိူဝ်ႈလဵဝ်ၼႆႉ ၸႂ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၵွပ်ႈသင်လႄႈပဵၼ်ၼႆၼေႃႈ ၸႂ်ၼႆႉ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းၼႆၵေႃႈ ႁဝ်းလူဝ်ႇထိင်းမၼ်းလႆႈဢႃႈ။ ယွၼ်ႉပိူဝ်ႈၼၼ် မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸင်ႇဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵေႃႈၼႆ ပေႃးႁူႉတီႈပွင်ႇဝႃႈ ဢေႃႈ တီႈတႄႉ ဢမ်ႇၸႂ်ႈတူဝ်ၵဝ်လူးၼႃႇ၊ ဢေႃႈ တီႈတႄႉ ဢမ်ႇၸႂ်ႈၸႂ်ၵဝ်လူးၼႃႇ၊ ၵဝ်ၵေႃႈ လူႇပၼ်ၽြႃး တြႃး သင်ႇၶႃႇယဝ်ႉ ပဵၼ်ႁိုဝ်ၵေႃႈယဝ်ႉ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ၵဝ်တိုၼ်းတေၶိုၼ်ႈၼိုင်တူင်ႉတူၺ်း မၼ်းတေပဵၼ်ႁိုဝ် တေပုတ်း တေၶၢတ်ႇ တေႁၵ်း တေၵွႆႁႃႉၼႆ ႁဝ်းၵေႃႈ တေႁတ်းၸုၼ်ႉမႃးၼၼ်ႉၼႃႇ။ ၵေႃႈၼႆ ပေႃးၵႆႉႁဵတ်း ပေႃးဢမ်ႇၽိုၼ်ႉၼိုင်ၼႆ ဢရသႃႇမၼ်းၼႆႉ ၶႅမ်ႉၼႃႇ။ မိူဝ်ႈမၼ်းႁဵတ်းၵၢၼ်လႆႈတုၵ်ႉၶ ပေႃးဝႃႈမၼ်းပေႃးမႃးယဝ်ႉၼႆ ဝဝ်တူဝ်ဝဝ်ၸႂ်ဢႃႈ ၼွၼ်းလပ်းၵေႃႈ ၼွၼ်းလပ်းလီ။ ဢၼ်ႁဝ်းၵူၼ်ႈ ႁဝ်းၶိုၼ်ႈ ႁဝ်းမိူၺ်ႈၵေႃႈ ႁၢႆမူတ်းဢႃႈ။ ပေႃးဢမ်ႇၽိုၼ်ႉၼိုင်ၼႃႇ ထိုင်ႁၼ်ၵမ်းလဵဝ်ဢႃႈ။ ၸင်ႇဝႃႈ ပေႃးမၼ်းပဵၼ်ထမ်းတြႃးတႄႉၼႆ ထမ်းၵေႃႈလႆႈ ၶႆႈၵေႃႈႁၢႆဝႃႈ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း တီႈပူၼ်ႉထီႇႁဝ်းၶဵၼ်ဝႆႉ မၼ်းၸဝ်ႈႁဵတ်းၵၢၼ်တြႃးယဝ်ႉတူဝ်ႈၵႂႃႇ ပဵၼ်ဢရထၽူဝ်ႇၼႆၵေႃႈ မၼ်းၸဝ်ႈၵေႃႈၶဵၼ်ဝႆႉ ပဵၼ်လိၵ်ႈတႆးၵမ်းလဵဝ်။ ဢၼ်ၼႆႉ ပေႃးႁဝ်းလႆႈထူပ်းလႆႈၺႃးၵေႃႈ ႁဝ်းၵေႃႈတေပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ သၢမ်မႃးၼႆႉၵေႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ဝႃႈႁဝ်းႁဵတ်းတြႃးၵေႃႈယဝ်ႉ ဢမ်ႇႁဵတ်းတြႃးၵေႃႈယဝ်ႉဢႃႈ ႁဝ်းၸဵၼ်းၸႃးဝူၼ်ႉတူၺ်းလီလီ။ ဢၼ်ၼႆႉ ၸဝ်ႉမႃးမၢင်ပွၵ်ႈၼႆႉ ပျေႃႇမူၼ်ႈမူၼ်ႈသိူဝ်းသိူဝ်း ၵူၺ်းၵႃႈ မၢင်ပွၵ်ႈဢမ်ႇၸႂ်ႈၸိူင်ႉၼၼ်။ ပေႃးတိုၼ်ႇၸဝ်ႉမႃးၵေႃႈ ပေႃးၶႂ်ႈၶီၸႂ်မွင်ၸႂ် ပေႃးၶႂ်ႈတုၵ်ႉၶၸႂ်ဢႃႈ ပေႃးမႃးဝူၼ်ႉလွင်ႈဢၼ်တွင်ႈတၢင်းၶမ်ၸႂ်ၼႆႉ ပေႃးၶႂ်ႈႁွင်ႉၶႂ်ႈႁႆႈဢႃႈ။ ၵူၺ်းၵႃႈ ပဵၼ်လႆႈၵူႈၶိင်ႇၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၼိုင်ႈၶိင်ႇၼိုင်ႈၶၢဝ်းဢမ်ႇမိူၼ်ၵၼ် မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၸႃႉ။ သင်ဝႃႈမၼ်းပဵၼ်ၶွင်ဝေႇတၼႃႇႁဝ်းတႄႉၼႆႉ မၼ်းလူဝ်ႇမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းပိူင်လဵဝ် ယႃႇပေမီးလွင်ႈတၢင်းၶီၸႂ်မွင်ၸႂ်သင် သုၶသဝၢႆးၸႂ်ယူႇ။ ယွၼ်ႉဝႃႈမၼ်းပဵၼ်လႆႈၼႆလႄႈ ၵမ်းလီၵမ်းႁၢႆႉ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူင်ႉဢၼ်မူၼ်ႈပျေႃႇသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း၊ ပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ထမ်းမီးႁၼ်ၼႆႉ ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ မႃးတီႈတူဝ် ၵေႃႈဢမ်ႇၸႂ်ႈတူဝ်ၵဝ် ႁူဝ်ၶိုၼ်ႈ ႁူဝ်ၶႆႈ တူဝ်ၸဵပ်း ၶႃၸဵပ်း ဢႅဝ်ၸဵပ်း ၸႂ်တီႈၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇၼႆႉ မၼ်းတေမႃးၸိူင်ႉၼၼ်။ ႁူဝ်ဢမ်ႇမီး မိုဝ်းဢမ်ႇမီး ၶႃဢမ်ႇမီး ဢႅဝ်ဢမ်ႇမီး တွင်ႉဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး။ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ၶွင်ၵဝ် မၼ်းဢမ်ႇလူဝ်ႇၸဵပ်း။ ယွၼ်ႉဝႃႈမၼ်းမီးတႄႉ ဢမ်ႇပဵၼ်တႄႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ။ ဢမ်ႇၸႂ်ႈဝႃႈ ၸဵပ်းလႄႈတုၵ်ႉၶၼႆႉ မၼ်းတေမီးပဵၼ်ၶိုပ်ႈ၊ ဢမ်ႇၸႂ်ႈဝႃႈ မၼ်းတေမီးပဵၼ်သွၵ်ႇ၊ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ဝႃး၊ ဢမ်ႇၸႂ်ႈဝႃႈ မၼ်းတေမီးပဵၼ်လၵ်းၼႃႇ။ မၼ်းသိုပ်ႇပဵၼ်သိုပ်ႇလူႉၶၢႆႉၵႂႃႇတိၵ်းတိၵ်း၊ ၸင်ႇဝႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉ၊ မၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းၵေႃႈဝူၼ်ႉၸိူင်ႉၼႆၵႂႃႇ ယၢဝ်းယၢဝ်း ၶၢဝ်းမၼ်းႁိုင်ႁိုင် ဢၼ်ႁၼ် ဢၼ်ဝူၼ်ႉ ဢၼ်ႁၼ်ၼၼ်ႉ ႁႂ်ႈမၼ်းၽဵင်ႇၽဵင်ႇပဵင်းပဵင်းၵၼ်ၵႂႃႇ။